တေႁပ်ႉမီးၵႃႈၼိုင်ႈၸွၼ်ႈ ဢပိုင်ႈသူမီးဢူႈလႃႈ တူဝ်ၶိူဝ်းလူး။ ၸင်ႇဝႃႈ ၵႃႈၼႆႉ ၼႆႉတႄႉ ၼၢင်းၼႃႇ ဢဝ်ႁၵ်ႉသူၼႆႉတႄႉ ဢမ်ႇၸၢင်ႈလၢတ်ႈယဝ်ႉၵူၺ်း ပီႈဢိူၺ်း၊ ႁၵ်ႉသူၼႆႉတႄႉ ဢမ်ႇၸၢင်ႈလၢတ်ႈယဝ်ႉၵူၺ်း ပီႈဢိူၺ်း ၼႃႇၼႆႉ။ ပေႃးသူဢမ်ႇပွင်ႇ ၸင်ႇပဵၼ်ႁၵ်ႉတႃပုင်းဢႃႈ ပီႈဢိူၺ်း။ ႁဝ်းၼႆႉ ပဵၼ်ႁၵ်ႉၵႅတ်ႇၼႃႇ ၶႄႇလႄႈ ႁိၼ်ၵိုၵ်းၸဝ်ႈ တဵမ်ထႅင်ႈတင်းယုင်း ႁဝ်းႁၵ်ႉတွၼ်ႈၶွၼ်ႇတေႃႇတေႃႇ တီႈမိူဝ်ႈလွႆၸၢင်ႉပဵင်း တၼ်းမၢၵ်ႇၵေႃႇ ၶိုၼ်းလႆႈၺႃး မႅၼ်ႈၼၢင်းသၢဝ်ၶမ်းၼႆႉၼႃႇ။ ၸင်ႇဝႃႈၼႆတႄႉ ႁဝ်းႁၵ်ႉသူၼႆႉ မၼ်းတေႃႇတေႃႇဝႃႈ တီႈမိူဝ်ႈလႃႈႁေႃႇ ပေႃႈဢွၵ်ႇၽႃႉ မႄႈဢွၵ်ႇၽႃႉ ၵုင်ႇၵႂၢင်ႈၼၢင်း တိုၵ်ႉပဵၼ်မၢဝ်ႇလႄႈ ပဵၼ်သၢဝ်ၼၼ်ႉၼေႃႈ ပီႈဢိူၺ်း။ ၸႃႉမႃးၵွႆတွင်းၼႃႇ ပေႃးဝႃႈၼၢင်းၼုမ်ႇၶဝ် ၸဝ်ႈၸၢႆးၼႆႉ ၶမ်းယႃႇပေလိုမ်း။ ၸဝ်ႈဝႃႈ ထိုင်တီႈၼွင်ႉၵဝ်ၵေႃႈၼႃႇ ၸပ်းပလိၵ်ႈသၼ်ႇထေႇ တီႈၵၢင်တွင်ႉၵူၼ်းထဝ်ႈ သူၼွင်ႉမႃးဝတ်ႉၼႃႇ ပီႈဢိူၺ်း။ 1 လိူၼ် 2 လိူၼ် 3 လိူၼ် 4 လိူၼ် 5 လိူၼ် 6 လိူၼ် 7 လိူၼ် 8 လိူၼ် 9 လိူၼ် မႅၼ်ႈၼေႃႈ ၼၢင်းၼေႃႈ ဝႃႈၼႃႇ။ 10 လိူၼ်ၵေႃႈ ၼွင်ႉၵဝ်ၵိူတ်ႇမၼ်းမႃးၼႃႇ မၼ်းၵိုမ်းၵိုမ်း ႁဝ်းႁၵ်ႉတႄႉမိူၼ် မႄႈၶမ်း ပႃႈပႃႈလုၵ်ႈၼၢင်းၶမ်း မႄႈၸေႈလင် ပႃႈပႃႈၼၢင်း မႄႈၸေႈလင် ဢၼ်ၼၼ်ႉ ဢိူဝ်ႈ ၼႃႇ။ ႁၵ်ႉသူတၢၼ်ႇၼႆႉလႄႈ ဢမ်ႇလႆႈၼႆၵေႃႈ ၵႃႈယဝ်ႉၵႃႈယႃႇၵႂႃႇပီႈၼႃႈ ၼမ်ႉသဝ်ၶမ်း ၶွပ်ႈမိုဝ်းလီၵႅၼ်ႇဝၢင်းဢိူဝ်ႈ။ ပႃးၵမ်သြႃႇႁွင်ႇ ၵျွင်းမုၼ်ၵူၼ်း ၵျေႃႇလွမ်မိူင်း ႁဝ်းတႄႉလႄႈ ပီႈဢိူၺ်း သင်ၸိူဝ်ႉၸၢင်ႈလၢတ်ႈၸၢင်ႈလႆႈ ၸၢင်ႈၶႆႈၸၢင်ႈဢွင်ႇ ၸွင်ႇပွၼ်ႇဢိူဝ်ႈ ပီႈဢိူၺ်း။ ႁႂ်ႈပဵၼ်ၵႃႈယဝ်ႉပဵၼ်ၵဝ်ႈၵႂႃႇယႃႇ ၽႃႉၽႃႇၵွမ်ႇသုတ်းပဵၼ်တုတ်ႉၵေႃႈ ၶႃႈမႆႈမိုဝ်းပိူၼ်ႈမိုဝ်းၼႆႉ မႃးယူႇႁူဝ်ၶႆႈၵွၼ်ႇၼေႃႈ။ သင်ၸိူဝ်ႉပီႈၼွင်ႉႁၵ်ႉၵၼ်မၼ်ႈမၼ်ႈ ဢေႇၵၼ်ႇတၢမ်ႇၵၢတ်ႈဝၼ်းၼိုင်ႈသူလဵဝ် လႄႈသဝ်းယူႇႁိူၼ်းၵၢင်ၽႃလၢႆး မႃးသၢင်ႈတိူင်းလပ်းမိူင်းၼႆႉ မၼ်းႁၢင်ႈၵျေႃႇၼႃႈၼမ်ႉသဝၼ် ၶၢဝ်လွၼ်ႉတွၼ်းပီႈၼႃႈ မျႃးမွၼ်းယွတ်ႈယုၵ်ႉပုၵ်ႉပၢင်ႇလၢႆႇၵႆႇၶူဝ်ၶဝ်ႈၸူး ပဵၼ်ၼၼ်ႉဢဝ်လႆႈမီးသူလႃႇၼၼ်ႉ။ ၸဝ်ႈပီႈၵေႃႈလၢတ်ႈပၼ်လႅင်းလႅင်းၵႂႃႇ သႅင်ဢပျၢင်းၵူၼ်းလဝ်ႈၵေႃႈ တႆႈသဝ်းသၢင်ႈႁိူၼ်းယၢၼ်ဢိူဝ်ႈ ၶိုၼ်းလွင်ႈတၢင်းႁၵ်ႉပႅင်း ပီႈၵွၼ်ႇႁွၵ်ႇၼႆႉၼၢင်း ၸဝ်ႈဝႃႈ ၸၢတ်ႈၼႆႉ ပေႃးဢမ်ႇလႆႈသူ ပေႃးၼႆ ပဵၼ်ၼေႃႈၼၢင်းၼေႃႈ ဝႃႈၼႃႇ။ ပွၼ်ႈၵွၼ်ႇၸေႃႇတၢႆၵႂႃႇ ဝႃႈၼႃႇ။ ယဝ်ႉၶဝ်ႈမႃးတၢႆပဵၼ်လုၵ်ႈပဵၼ်လၢင်းၵႂႃႇ လူၼ်ႉၶမ်းပွမ်ၸၢမ်ပွင် ၶၼ်ဝႃႈမႃး ဢၵိုဝ်ႇဢၵႃႇ ဢလိုဝ်ႈဢလႃး လႆႈပွမ် ပေႃးလႆႈ 10 ၶူပ်ႇ ႁွမ်ၽိုၵ်းၵွမ်ႈၵၼ် ထူႇယဝ်ႉၵူၺ်း။ ပေႃးၵူဝ်ၵေႃႈ တႃႇသူဢဝ်ႁဝ်းလႃႈ ၵူၼ်းလဝ်ႈဢိူဝ်ႈၼႃႇ မၼ်းပဵၼ်သင်ၼႃႇ။ ၸဝ်ႈဝႃႈ ပေႃးဢမ်ႇဢဝ်ၵေႃႈ ၵူဝ်လႆႈၸပ်းမႃးၵွင်ႈ ပီႈဝႃႈ ၽၢတ်ႇယၢၼ်ၼၢင်း ၽိူဝ်ႇပိူၼ်ႈဢဝ်တႃႉၵေႃႈ ဢဝ်မႃးယူႇသမ်ႉ ၼႆႉ ပေႃးဝႃႈႁႂ်ႈမိူဝ်းၼေႃႈ။ ဢဝ်လႄႈ ပီႈၶမ်းၼုမ်ႇ ပွမ်လီယၢင်းၼႃႈ ပေႃႈၼွင်ႉၵေႃႈ ႁၵ်ႉမၼ်ႈမၼ်ႈ ၸိုင်ႁႂ်ႈသူလႅဝ်လႆႈပဵၼ်ပေႃႈၸၢင်းလႄႈ မႄႈၸၢင်းၼႃႈၼႆႉ ၼုတ်ႈဝၢၼ်ႇၶမ်း မႃးပွမ်သႅင်ၼၢင်း ၸိုင်ႁႂ်ႈသူလႅဝ်လႆႈမိူဝ်းၶိုၼ်ႈၵၢၼ်ၶိုၼ်ႈၵျွင်း လႆႈလွင်းမွၵ်ႇသေ ႁူမ်ႈဢူဝ်းလဵဝ်ၵၼ်ၵႂႃႇၼေႃႈ။ ႁဝ်းလႆႈတႄႉလၢတ်ႈမႅင်ႇဝႃႈ ႁႃသႅင်ဢၼ် ပေႃးတၢၼ်ႇၵၼ်ၼႆၵေႃႈ တၢၼ်ႇပွင်လႄႈတၢၼ်ႇၸႅင်ႈ ၶေႃႈၵႂၢမ်းလဵမ်ႈႁႅင်း ၼမ်ႉႁူၶူမ်ႇမွၵ်ႇမေႃႇ ၸမ်တႆႈၼၼ်ႉႁွင်ႈၼင်ႇ ၵႂၢမ်းယွတ်ႈၼႆႉ ယိၼ်းႁိူဝ်ႈတွၼ်း ပီႈၵွၼ်ႇတၼ်းလီတမ် မင်ႇၵလႃႇ သူပျႃးလၢမ်းလၢမ်း ၶႃႈမိူဝ်ႈပေႃးၵမ်ႈဢူဝ်းၵေႃႈ ၸွင်ႇမွၵ်ႇၶိုၼ်းၵူၼ်းၶိုၼ်း ၶႆႈၶိုၼ်းၽေ ပၼ်ႁႂ်ႈလႆႈၸႅင်ႈ ပၼ်ႁႂ်ႈလႅင်းၸႂ်ၼႃႇၼႃႇ။ ဢေႃႈ ၶႅၵ်ႇၼႆႉ သင်မႅင်သႅင်ႁၢၼ်ယၢၼ်ပေႃႈ ၼေႃႇၼၢင်းၵေႃႈၼႃႈၵၢင် ပၢင်ႇပၢင်ႇဢွၼ်ႇပွမ်ၵွင်ႈငဝ်းလိူၼ်ဢိူဝ်ႈ။ မိူဝ်ႈၵႆႈယဝ်ႉၵေႃႈလၢတ်ႈၼႄ သင်ၽဵင်ႇမဵတ်ႉတႃႇ ဝႃႇသၼႃႇ သဝ်းတွၼ်ႈမိူင်းၼႆႉ လုၵ်ႈၸိူၵ်ႈဢမ်ႇပျၢၼ်ႇဝႃႈၼႆ သေလႄႈမိတ်ႈမိူၼ်ယဝ်ႉ ႁဵတ်းလုၵ်ႈၶူၺ်ၸဝ်ႈတိူင်းၵေႃႈ လပ်းမိူင်းၼႆႉ မၼ်းႁၢင်ႈတေၵျေႃႇလိူတ်ႈတွၼ်း။ ၵူၺ်းၵႃႈ ပေႃးဝႃႈလၢတ်ႈၵႂႃႇ ၵႃႈၼႆႉလႄႈ ဢမ်ႇလႆႈ ၼႆၵေႃႈ တေၸႂ်ၼင်ႇႁိုဝ်လႆႈၶိုၼ်း ပဵၼ်ႁူၼ်ၵူၼ်းမဵၼ်မွင်မေႃ ပီႈၸၢႆးဢီႈၵွၼ်ႇ ဢဝ်တႄႉ တၢင်းမႆႈတၢင်းႁႆႈတၢင်းၽၢတ်ႇယၢၼ် ပွမ်ၼၢင်းသၢဝ်ၶဝ်ယဝ်ႉဝႃႈ။ ၼႆၵေႃႈ လၢတ်ႈၵၼ်လႅင်းလႅင်းၵၼ်ဢေႃႈ ၵၼ်ၶေႃႈၶၢဝ်ႇဢိူဝ်ႈ ၶိူဝ်းလွင်ႈႁဝ်းလႆႈမႃး ႁၵ်ႉၸူးႁူႉၸၵ်းၼႆႉ မိူဝ်းၼၼ်ႉၼၢင်းယႃႇပေလိုမ်း။ ႁဝ်းလႆႈၶဝ်ႈပဵၼ်ၵူၼ်းႁၢင်ႈၸႃႉတႄႉ ပီႈဢိူၺ်း၊ ႁူႉတၵႃႈၼွင်ႉလူလူင် ပီႈဢိူၺ်းၼေႃႈ။ ႁဵတ်းၵူၼ်းၽဵဝ်ႈၶီႈဝူဝ်း ၵူၼ်းထူဝ်းၶီႈၵႂၢႆး ၵူၼ်းယၢႆးၶီႈမူ ၵူၼ်းထူၸွမ်းငိုၼ်းၸွမ်းယေးၵေႃႈ တၵႃႈၼၢင်းၵေႃႈဢမ်ႇၵျိူၵ်ႈၼႃႇ ပီႈဢိူၺ်းၼေႃႈ။ ဢၼ်ၼႆႉ တဵမ်ၸႂ်ႁႂ်ႈမၼ်ႈမၼ်ႈ တေလႆႈၵိင်ႇတိင်ႇလၢၼ်ႇယၢၼ်ပွမ် လိင်ႇယၢင်ႇ ဢလူဝ်း ပၼ်ၵၢၼ်ပၢင်ၼူႉ ၸွင်ႇပေႃးၵေႃႈၼေႃႈ ယဵၼ်ႁၢၼ်တႆး တွၼ်ႈမိူင်းၵႆ ပီႈၼေႃႈ။ ႁဝ်းလႆႈတႄႉဝႄႈပီႈၼႃႈ ႁဵတ်းသင်ၵေႃႈ တတ်းၼႃႇၼႃႇဝႃႈ ႁဵတ်းႁႂ်ႈၵေႃႈႁဝ်းၵျႃႉၼႆႉ ႁဵတ်းၼႃႇၵေႃႈႁဝ်းမေႃလူင် ပီႈၶူးတေႃႇၵေႃႈလၼ်ႇၵၼ်ဢိူဝ်ႈ။ ပေႃးၶုၼ် 60 ဝၼ်းၼႆႉ ယဝ်ႉသွင်တူဝ်ၼႆၼၼ်ႉ ၼၼ်ႉၼႃႇ။ ဢမ်ႇၵျိူၵ်ႈၵႃႈယဝ်ႉၵေႃႈ ယႃႇၵႂႃႇၼၢင်းၼေႃႈ ဝႃႈၼႃႇ ႁဝ်းတေႁၢင်ႈၸႃႉ သေတႃႉ ဝၼ်းၼႆႉၵေႃႈ ပီႈသူပ်းၶိုၼ်းလႆႈဝိူၼ်ၸဝ်ႈၼႆႉ ၽႃႇပီႈဢိူၺ်း။ ၽွင်းဝႃႈ ပီႈသူပ်းပဵဝ်ၼႃႈၵေႃႈ ဝိူၼ်တီႈၼႃႈႁၢမ်း ၵူၺ်းလွၵ်းမၢၵ်ႇၼႃႈလၢႆး ၶႂ်ႈၵျၢမ်းတႄႉ ဢိူဝ်ႈ ၵျၢမ်းၵႂႃႇ ပေႃႈၼၢင်းၼုမ်ႇၶဝ် ႁၵ်ႉပဵၼ်ၼႃႈလၢႆး ဢွၵ်ႇမၢၵ်ႇၽၢၵ်ႇတၢင်း ၵႂႃႇၼၢင်းၶဝ်ၵႂႃႇၼေႃႈ။ ၸင်ႇဝႃႈ တီႈၼႆႈၼႆႉ ပေႃးဢမ်ႇလႆႈသူလႅဝ်း လႆႈလၢတ်ႈၼႄသူၵွၼ်ႇၵႂႃႇ ၼၢင်းဢိူၺ်း ဝႃႈၼႆ ၸင်ႇႁႂ်ႈသူၵႂႃႇလႆႈ ၵူၼ်းႁၢင်ႈၸႃႉသူဝႃႈ ထွမ်ႇၵႂႃႇၼႃႈ ပီႈၼႃႈတႃလိူၵ်ႈ ၶိုၼ်းၼႆၵႂႃႇၼေႃႈ ပီႈဢိူၺ်း။ ၶိုၵ်ႉၵေႃႈငုၼ်း ၼွင်ႉငူးၼႆႉၵွၼ်ႇၼႃႈၶမ်းၵဝ် ႁဝ်းပီႈတေၵိၼ်ပၼ်လဝ်ႈ။ ႁႂ်ႈသူလႆႈၵႂႃႇလႆႈၵူၼ်းၼႃႇ ႁၢင်ႈၸႃႉ မိူဝ်ႈသူၵႂႃႇလႆႈ ႁႂ်ႈမၼ်းလၵ်းလၵ်းလႅမ်လႅမ်ၼင်ႇၵဝ်ႇဢႃႈ။ ပၢၼ်ဢၵၢၼ်ႇဝႃႈပဝ်ႇ ၵမ်းၼႆႉ ၽီသမ်ႉယွပ်းသႂ်ႇဢႅဝ်ၼႆႉ ပဵၼ်လွင်ႈၵူၼ်းငုမ်ႇငိူဝ်ႈ ငၢမ်ႇငႃႇ တိုၵ်ႉၵႂႃႇၵေႃႈဢမ်ႇၸၢင်ႈ လႆႈယၢင်ႈၵေႃႈဢမ်ႇလႆႈ။ ဢလူဝ်ႇ ၸိုင်ႁဝ်းပေႃးလႆႈလွမ်မႆႈတၢင်းတူၺ်းၼႃႈပီႈၼေႃႈ။ ႁဝ်းလႆႈတႄႉဝႄႈ သင်ၸိူဝ်ႉၵႂႃႇၸႂ်လႆႈသူတႄႉ ပေႃးလႆႈတႄႉဝႄႈၼေႃႈ ဢေႃႈ တေႃႈလႅင်းလႅင်းၵႂႃႇယၢင်ႈယၢင်ႈၼႃႇ မၼ်းထူၼ်ႈပေႃးတၢႆဢိူဝ်ႈ ၵဝ်တႄႉၼႃႇ။ သင်ၵႂႃႇလႆႈသူလီဢွၼ်ၵၼ်တၢမ်ပၢႆႈဢိူၺ်းၼႃႇ မၼ်းထူၼ်ႈပေႃးတၢႆ ၸႂ်တႃႇလီဢၢမ်း။ ပေႃးၵႂႃႇလႆႈသူၼွႆႉ တင်းဝၼ်းတင်းဝၼ်း လုၵ်ႈမႃးၵိၼ်ၵေႃႈ ပီႈၵွၼ်ႇပိူင်ဢမ်ႇလႃႇ လုၵ်ႈၼွင်ႉဢိူၺ်း။ ၼွၼ်းၼႄတင်းၶိုၼ်းတင်းဝၼ်း လုၵ်ႈမႃးၵိၼ်ၵေႃႈ ပီႈၵွၼ်ႇပိူင်ဢမ်ႇလႃႇဝႃႈ။ ၼွၼ်းၼႄတင်းဝၼ်း လုၵ်ႈမႃးယဵဝ်ႈႁိမ်းၽႃၽူင်း ပႃႈၼႃႈပႃတႃၵေႃႈ ပီႈပိူင်ဢမ်ႇလႃႇ ၼိူဝ်ႉယွင်ႈလီဝၢင်းယၢင်ႈတၢင်ႇၶႃႈ မုၵ်ႉၶဝ်ႈၽႆးထုပ်ႉပၼ်ၼၢင်းဢိူဝ်ႈ ပီႈဢိူၺ်း။ ၵွပ်ႈဝႃႈ ပိူၼ်ႈၵဵဝ်ႇၵွၼ်ႇၵဵဝ်ႇၶိုၼ်းၼႆႉ ၸမ်မႃးတၢင်း ပေႃးလႆႈၵၢင်ႈလၢၼ်ႇယၢၼ် တီႈမိူင်းပေႃႈမိူင်းမႄႈမႃး ပွင်ႇတွင်းႁွတ်ႈမိူင်းမူႇၶဝ်ၼႆႉၼေႃႈ။ တႄႉဝႃႈ ႁဝ်းတႄႉၶႃႈၼႆႉ မဵတ်ႉထဝ်ႈမႄႈၼၢႆးဢိူၺ်း မၼ်းပဵၼ်ၵူၼ်းၼၢမ်ႇဢူင်ႇ ၶႃႈလႆႈၵိၼ်မၢၵ်ႇမူင်ႈၺႃ ၸၢင်ႉငွမ်ႇငႅမ်ႇၵၢၼ်ၶိုၼ်ႈၽၵ်းတူယဝ်ႉ။ ႁဝ်းၼႆႉ မၼ်းပဵၼ်ၵူၼ်းၼၢမ်ႇဢူင်ႇတႄႉတႄႉ ၵိၼ်မၢၵ်ႇမူင်ႈၺႃ ၸၢင်ႉငွမ်ႇငႅမ်ႇၵၢၼ်ၶိုၼ်ႈၽၵ်းတူၼၼ်ႉၼႆႉ မိူဝ်ႈမိူဝ်ႈၵဝ်ႇၵၼ်ၵႃႈၼႆႉ တႅမ်ႈယၢပ်ႇဢႃႈ။ သၢဝ်ၶဝ်ၼႆႉဝႃႈ မီးၽူဝ်မိူဝ်းတၢင်းငိုၼ်း သမ်ႉမီးၵေႃႉယူႇၼႃႈတၢင်းႁွင်ႇဝႃႈ သူသူၼွႆႉၼႆႉၼေႃႈ ၶမ်းၵွင်ပီႈၼၼ်ႉမႃး တွၼ်ႈတၼ်းယႃႇ မႃးထွမ်ႇၵႂၢမ်းၵျေႃႇ မေႃပျေႃႇပိမ်ႇၸႃႉ ပေႃးၶိုၼ်ႈပႅၼ်ႇၽွၼ်းႁိူၼ်းလႃး ဢၼ်ၼႆႉပဵၼ်လႆႈမီးတီႈၽိတ်းၽႅၵ်ႇၵၼ်ၼႃႇ ၼၢင်းဢိူၺ်းၼေႃႈၼေႃႈ။ ၸင်ႇဝႃႈၵၼ်ၼႆတႄႉ ပေႃးပဵၼ်မႄႈႁိူၼ်းမႃး ပေႃးမႃးထွမ်ႇဢဝ်ၵႂၢမ်းၼႆႉ သတိၼႃႇ ပီႈဢိူၺ်းၼႃႇ။ ၵူဝ်လႄႈ ပိူၼ်ႈၼႃႇမႃး ၵူဝ်ပိူၼ်ႈၼႄမွင်မေႃလူမ်း ၵမ်းၼႆႉ ပိူၼ်ႈၼႆႉ တဵၼ်းၼႃႈပၢင်ႇ ပိူၼ်ႈတဵၼ်းဢီႇႁေႃႈလႄႈ ႁွႆပီႈဢိူၺ်း။ ပေႃးမႃးၼႃႈႁိူၼ်းသူၵွႆ သမ်ႉလႆႈမေႃၸဝ်ႈၵႂၢမ်းမၼ်းသူၵဝ်ႇၼႆႉ။ ၸဝ်ႈႁဝ်းလႆႈတႄႉပႅတ်ႈၼေႃႈ ယိၼ်းၶၢဝ်ႇဝႃႈ သူလႆႈမီးၸူႉလဝ်ႈလဝ်ႈဝႆႉလႄႈ မႃးပျေႃႇၸွင်ႇႁဵတ်းဝူင်ႈၸီႇၵႅၼ်ႇဢဝ်ၵွၼ်ႇၼေႃႈ ၼေႃႈ။ ႁဝ်းၵေႃႈလၢတ်ႈပၼ်လီယၢင်ႇၵေႃႈ ၸၢမ်ပၢင် ယႃႇပေဝႃႈႁဝ်းလႅၼ်ၼႃႇ တွင်းၼႃႇၼေႃႈ ၼေႃႈ ၶမ်းၼုမ်ႇထိုင်ယိူင်း သင်မီးလွႆဝၼ်းၸႃႉ ၸိူဝ်းၼႆႉ ၶူင်ႉၶူၺ်ဝႆႉ ပဵၼ်ဝိူင်း ပဵၼ်ဝိူင်းၼႆႉ သွင်မိူင်း ၸင်ႇမီးၸိုင်ႈမိူင်းလဵဝ်ၵၼ်ၵႂႃႇၼႃႇ။ လၢတ်ႈၼႄလႅင်းလႅင်းၵွၼ်ႇၼႃႇ ယင်းယင်းဝႃႈ ယွတ်ႈၽႃၶဵဝ် ၶိုၼ်းၼႂ်းၶႅၼ်း တွၼ်ႈၼၢင်းတၼ်းလီတွင်း ႁဝ်းလႆႈတႅပ်းယႃႇပေ ယႃႇပေယွင်ႈႁဝ်းဢွၵ်ႇလွႆၵျွင်းၼႃႇ။ ႁဝ်းလႆႈပဵၼ်ၵူၼ်းႁူဝ်ဝႃႈၵႃႈၼင်ႇပွင် မွင်ၺႃးၼႃႇ မၼ်းတူၺ်းပီၵႃႈၵမ်းလဵဝ်ၼႃႇပီႈၼေႃႈ။ ၸၢင်ႈဝႃႈ လွင်ႈတၢင်းႁၵ်ႉသူၼႆႉ တႄႉပႅတ်ႈၼေႃႈ ၼၢင်းဢိူၺ်း တေလၢတ်ႈၼႄလႅင်းလႅင်းၵႂႃႇၼႃႈၶမ်းၵဝ်ၼႆႉ ပဵၼ်ၸိူဝ်ႉၵေႃႈ ပီႈတၶၢမ်ႇပဵၼ်ၸွမ်း သမ်ႉၼွင်ႉၵေႃႈ တႆႈပဵၼ်တူၼ်ၼႆႉ ၵႆႇၸပ်းမႃးတီႈ ႁိမ်းၶႂၢင်လွႆမႄႈသၢင်ႇၵႂၢမ်း ႁဝ်းၶဝ်ပဵၼ်တူႈၵိုဝ်းတူႈၵေႃႉတူႈၵႄႇ ၼွၼ်းႁူမ်ႈၵႂၢၼ်းလဵဝ်သူၵႂႃႇၼေႃႈ။ ၸဝ်ႈလႆႈလႆႈတွင်းၵၼ်လႅင်းလႅင်းၵႂႃႇၼေႃႈ ဢႅင်ႇဢႅင်ႇဢိူဝ်ႈၼေႃႈ ဝႆႉသႅင်ဢိူဝ်ႈၼႃႇ ၼႂ်းတီႈၵူၼ်းၼႃႈမျႃး ၸွႆႈၼမ်ၵမ်ဢလုင်း ပေႃးၼၢင်းၵေႃႈ တၢႆပဵၼ်ဢီႇငူဝ်ႉ ၸဝ်ႈမႄႈၼွင်ႉၼိူဝ်ၵုင်း လႆႈတၢႆပဵၼ်ၵမ်ႇပင်း သုမ်ၸေႃးသူၵႂႃႇၼေႃႈ။ ၸႃႉဝႃႈ ၼွင်ႉၵေႃႈ တၢႆပဵၼ်ၼူ ႁဝ်းလႆႈတၢႆပဵၼ်မႅဝ်း ပီႈဢိူၺ်း။ ပေႃးသူတၢႆပဵၼ်တႅတ်ႈတႅဝ်း လႆႈတၢႆပဵၼ်ၸၢတ်ႈၶၢႆးၵႂႃႇ။ ပေႃးသူတၢႆပဵၼ်ပၢင်တၢႆၼႆၵေႃႈ ၶဝ်ပဵၼ်ယွမ်ယုၵ်ႉယွမ်ယၵ်ႉတႃၼၢင်း ၼွင်ႉၼွၼ်းမွႆးလပ်းတႃၵႂႃႇၼေႃႈ။ ၸဝ်ႈလႆႈတႅၼ်းၼႃႇ သမ်ႉၼၢင်းၵေႃႈ တၢႆပဵၼ်ဢီႇလႃႇ ၵျွၵ်ႉလုင်းသႅင်ၼႆၵေႃႈၼေႃႈ ထွမ်ႇၸၢင်ႈၸၢင်ႈၼေႃႈ ၼွၼ်းၼၢင်းၼႃႇ။ ႁဝ်းပဵၼ်လႆႈၶဝ်ပဵၼ်ၵွၼ်ႇၶမ်း ၼမ်ႉယမ်ၸွမ်း ၽွတ်ႈၵႂၢင်ႈႁၼ်သူလဝ်ႈ။ သမ်ႉၼွင်ႉပီႈဝၼ်းၼႃႇ တၢႆၵႂႃႇ ၶဝ်ပဵၼ်သၢင်ႈ တၢင်ႇတႃဝၢင်းပွင်မၼ်းမၼ်း ၶႂၢမ်းပွမ်မီးငဝ်း ၶဝ်ပဵၼ်ၵႃႈၵီႈၵီႈငမ်း ၸွင်ႇၶမ်းၸွမ်းႁႄႉၸွမ်းၵႅတ်ႇၸွမ်းၵၢင်ႈၼၢင်းၶဝ်ၵႂႃႇၼေႃႈ။ ၵႃႈၼႆႉ တဵဝ်းလၢတ်ႈၼႄလႅင်းလႅင်းဝႃႈ ဢလူဝ်း တူဝ်ၵူမ်ႈသဵင်ၵေႃႈ ၼွင်ႉၼၢင်းသၢဝ်ၼႃႇ ပေႃးပဵၼ်ၵေႃႈ ၶိုၼ်းလၢတ်ႈလွင်ႈပဵၼ်ပၼ်ႁဝ်းလူး။ သင်ဝႃႈဢမ်ႇပဵၼ်ဝႃႈၼႆၵေႃႈ ယဝ်ႉၵေႃႈ ယႃႇၵႂႃႇၼၢင်းၼႃႇ ႁဝ်းလႆႈၶၢမ်ႇလွင်ႈတုၵ်ႉၶပုမ်ႇမႆႈဝႃႈ ဝၢင်းပေႃးတွင်ႉဝႆႉၵေႃႈ ၵွၼ်ႇသၢင်ႇပီႇတီႇႁႆႈၼႃႇပီႈဢိူၺ်း။ ၶုၵ်းဝႆႉၶုၵ်းၸႂ်လႄႈၵေႃႈ ပီႇတီႇႁႆႈတွင်ႉဝႆႉၵေႃႈ တေႁႃၵိၼ်လွႆးလွႆးၵွၼ်ႇၼေႃႈ။ ပေႃးပၢၼ်ၽႃႇသႅင်ၸၢတ်ႈမီးငဝ်းၼေႃႈ ႁၵ်ႉဢဝ်ပဵၼ်သၢဝ်ဢၼ်မႄႈမိူင်းၼႆႉ တၼ်းလႆႈလႅမ်လႆႈၼႆၵေႃႈ ႁဝ်းလႆႈတေၸၢင်ႈၸိုင်ႈလၢတ်ႈ တေမဵတ်ႉထဝ်ႈမႄႈၼၢႆး ၸၢင်ႈမႃးထွမ်ႇမိူင်းမူၼ်ႈပၢင်ၵဝ်ႇ ႁဝ်းတေပဵၼ်လွင်ႈတၢင်းမႆႈတၢင်းႁႆႈတၢင်းဝၢႆးဝႃႈ ၽျွတ်ႈၵုင်းႁူတ်းၵွင်းဝၢင်းၵႃႈပႃႈ ၽျွတ်ႈလွမ်မုင်ႈမႃးတီႈမိူင်းမွၵ်ႇၼမ်ႉသႃႇ ၸႂ်လဵၵ်ႉသုတ်းၵွႆယဝ်ႉ။ ၸင်ႇဝႃႈ တီႈၼႆႈၼႆႉ တေလၢတ်ႈၼႄပီႈဢိူၺ်း ၼွင်ႉၵေႃႈ ပေႃးၸီႉပေႃးယေႃးယဝ်ႉၼႃႇ ၼေႃႈၼၢင်းသၢဝ်ဢိူၺ်း။ ၶိူဝ်းလွင်ႈတႄႉလႄႈ ၵၢင်ၽၢတ်ႇသူမိူဝ်း ၸဝ်ႈဝႃႈ ၶမ်ႈၼႆႉ မႃးမူၼ်ႈမႃးၵျေႃႇပျေႃႇၵၼ်ၼႆ ပီႈဢိူၺ်းၼႃႇၼႆႉ ဝၼ်းမိူင်း ၸမ်တေလႅင်းမႅင်း ၸမ်တေဝၢင်းပၢင် ၸမ်တေဝၢႆး ႁဝ်းသမ်ႉတေလႆႈၵိၼ်ယုၵ်ႉ ပွႆႇသွင်ယွင် ပွႆႇသၢဝ်းယွင်မၢၵ်ႇၵဝ်ႇ လႄႈ ၶိုၼ်ႈၸွမ်းမႃးတွင်လွႆၶိူဝ်း ပေႃးယိၼ်းသီႇသဵင်ၵွတ်ႇၵွင်ႈ တွင်ႉလေႃႇႁွင်ႉၸွမ်းသဵၼ်ႈတၢင်းၼႆႉ ၶၼ်ဝႃႈ ၼၢင်းၼုမ်ႇမူၺ်ဢိူၺ်း ဢလူဝ်ႇၸွမ်း ဢဝ်ႁွင်ႉတၢင်းၽၢႆႇလင် ပီႈဝႃႈ ပေႃးဝူၼ်ႉၵူၺ်းၵူမ်ႈပွင်ႇ ႁူဝ်ၼိုင်ႈၵူၼ်းယွင်ႈ ၵဵပ်းလႆႈမွင်း ၸေႃႇႁႃဝၢင်းၼႂ်းၼွင်ၼၼ်ႉ ဝႃႈ။ ၸဝ်ႈၼႃးမွင်ၽူၼ် ၵူၼ်းၵႃႉမွင်လႅတ်ႇ ၸဝ်ႈၼႃးၸူမ်ၽုၼ်ႇ ၸဝ်ႈၵုၼ်ၸူမ်ပွႆႇ ၸဝ်ႈသႅင်လၢတ်ႈၵျႃႉ ၸဝ်ႈမႃႉလၢတ်ႈလီ ၸဝ်ႈၽၵ်းပေႇတွၵ်ႇ ၸဝ်ႈမွၵ်ႇပေႇတွင် ၸဝ်ႈၶူဝ်းလၢတ်ႈလႅပ်ႈ ၸဝ်ႈဢႅပ်ႇလၢတ်ႈၶျေႃး ၸဝ်ႈဢမ်ႇယွင်ႈၶွင်ဢမ်ႇၵႃႈ ၸဝ်ႈဢမ်ႇဝႃႈ ပိူၼ်ႈဢမ်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇတႅဝ်းငဝ်း တေႃႇထိုင်ပၢႆ သျႄးပၼ် ၵူႈမိူဝ်ႈၵူႈဝၼ်း သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈသေလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaw.com လႄႈ တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်းသေလႄႈ ၸွႆႈၵၼ်သိုပ်ႇသၢၼ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ပဵၼ်ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ။ ယႃႇပေလႆႈလီဝူၺ်း လီၸင်းလီၸၢၼ်း ယႃႇပေလႆႈဝိၼ်ႇၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆး ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ ၸွႆႈၵၼ်ဢဝ်လွင်ႈလီလွင်ႈမျၢတ်ႈ ဢၢပ်ႈၵၢပ်ႈပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၼင်ႇႁိုဝ်တေမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸေႇတီႇပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်း မႅတ်ႈမႃးႁူပ်ႉထူပ်းထိုၵ်ႇၺႃးၵၼ် ဝၼ်းမိူဝ်ႈၼႆႉ တီႈငဝ်းၶဝ်ႈမႃးၵေႃႈ လႆႈယိၼ်းၼမ်ၵႂၢမ်း ၵႂၢမ်းလူင်ၵႂၢမ်းလွင်ႈ ၶူင်ဝေႃးႁႃႇရၵပ်ႉပျႃႇ ဝေႃးႁႃႇရၵႂၢမ်းတႆးႁဝ်းၶႃႈၼေႃႈ။ ၸၢႆးသၢင်ႇၵွၼ်း လွမ်မုၼ်တူၼ်ႈၸႂ် ဝွၵ်ႈဝၢၵ်ႈ လွၵ်းလၢႆးတီႈတေဢုပ်ႇသၢဝ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၼမ်ၵႂၢမ်းပုၵ်ႈတီႈၼိုင်ႈ ပေႃးဢယွႆႈ ဢႃႇယုဢသၢၵ်ႈ 50 ၶိုၼ်ႈပႃႈၼိူဝ်ၵေႃႈ ႁူႉၵမ်းလဵဝ်ၶႃႈဝႃႈ ပဵၼ်ၼမ်ၵႂၢမ်းၶွင်ၽႂ် ၸိုဝ်ႈၵႂၢမ်းဝႃႈႁိုဝ်။ ဢၼ်ၼႆႉၵေႃႈ ပဵၼ်ၼမ်ၵႂၢမ်းၶွင်ၼၢင်းသႅင်လိုၼ်းၶမ်း လွင်ႈတၢင်းႁၵ်ႉတၢင်းပဵၼ်ၼၢင်းယိင်း ၵႂၢမ်းႁၵ်ႉၵႂၢမ်းပျေႃႇ ဢလူဝ်ႇလူဝ်ႇ လွမ်မုၼ်တူၼ်ႈၸႂ်ပၼ် လႆႈယိၼ်းမိူဝ်ႈလႂ်ၵေႃႈ ပဵၼ်ဢၼ်ၶႅမ်ႉလီတွၼ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁၵ်ႉဢွၼ်ၵူၼ်းႁၢင်ႈၸႃႉ ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းပုၵ်ႈၼႆႉ ၽူႈႁွင်ႉ ၼၢင်းသႅင်လိုၼ်းၶမ်းလႄႈ ၼၢင်းၵေႃႈ ဢွၵ်ႇမႃးသိုပ်ႇႁွင်ႉ ၸၢႆးထီးသႅင်ၵေႃႈႁွင်ႉ ၼမ်ၵႂၢမ်းပုၵ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇလီၼႃႇလီၵွင်မွင်းယၢမ်းမႅတ်ႈယဝ်ႉၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉၼွင်ႉလႄႈ ပီႈမဝ်ႇၵႃႇ ၸိူဝ်ႉၸႃႉၵဵဝ်ႇၸႃႉ ထွမ်ႇယိၼ်း သိုပ်ႇသၢၼ်တိုဝ်းၵမ်လႆႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တိုၵ်ႉယဵပ်ႇယၢင်ႈၶဝ်ႈမႃး ပေႃးႁူပ်ႉထူပ်းၺႃး ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၵူၼ်းဢမျႃးတင်းၼမ်ၵေႃႈ တေလႄႇၵၼ် ၶုၵ်းၶူၼ်ႉဝူၼ်ႉထိုင် ၵုင်ႇၵူၼ်းမုၼ်ငဝ်း ၽူႈပဵၼ်မႄႈၸဝ်ႈၵျေးၸူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃဝုၼ်ပုၼ်ႈၽွၼ်း ႁဝ်းတေပဵၼ်ၵူၼ်းမူၼ်းပဵၼ်ႁၢင်ႈ ၸၢတ်ႈပၢၼ်ၵူၼ်းဢၼ်ဝႃႈၼၼ်ႉ မွင်ၵေႃႉၼၢင်းယိင်းၵေႃႈ ၶၢမ်ႇတုၵ်ႉယၢပ်ႇတုၵ်ႉၵိၼ်း လႆႈယၢပ်ႇတူဝ်ယၢပ်ႇၸႂ် တုၵ်ႉၶတူဝ်တုၵ်ႉၶၸႂ် ၶမ်ႈၼႂ် ပေႃးဢမ်ႇလႆႈၵိၼ်လႆႈယမ်ႉ ဢမ်ႇလႆႈၼုင်ႈလႆႈဝႆ ဢမ်ႇလႆႈၵႂႃႇလႆႈပႆ ဢမ်ႇမီးတၢင်းၸေႉၸုင်ႇ တၢင်းမူၼ်ႈတၢင်းပျေႃႇ မိူၼ်ၼင်ႇပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼမ်ၵႂၢမ်း တီႈလႆႈလေႃႇမူၼ်ႈတူၼ်ႈၸႂ်ပၼ်ၼႆႉ ပီႈၼွင်ႉႁဝ်းၶႃႈ မွင်ၵေႃႉၼၢင်းယိင်း ၵႃႇယတူဝ်ၶိင်း ႁၢင်ႈၽၢင်လႅပ်ႈလဝ်း ဢူဝ်ႈ ပၢၼ်ၵူၼ်းႁဝ်း ၵၢမ်ႇၸတႃႇဝႃႇသၼႃႇ သမ်ႉႁၢင်ႈႁၢႆႉၼႃႇ ပႅၵ်ႉသမ်ႉဝႃႈ ၵႂႃႇလႆႈမီးၸူႉၵေႃႉႁၵ်ႉ မီးၽူဝ်ႁၢင်ႈလီလႅပ်ႈလဝ်း ဢူဝ်ႈ တူဝ်ႁၢင်ႈလီဢႃႈ ၸႂ်သမ်ႉမိူၵ်ႈသမ်ႉၵျၢမ်း မိူဝ်ႈလႂ်ၵေႃႈ ထုပ်ႉထုပ်ႉပေႃႉပေႃႉႁႅမ်ႁႅမ်ယူႇတႃႇသေႇ ပေႉၵိၼ်ႁင်းလုၵ်ႈႁင်းမေး ဢဝ်ဢုၵ်ႉၸႃႇပိၵ်ႉၸေးၶဝ် ပၢင်တေႃႇပၢင်လွင်းဝႃႈ ၸႃႉၸိူဝ်းၼႆႉ လုၵ်ႈလၢင်းၼၢင်းမေး ပေႃးလႆႈႁႃတႃႇၵိၼ်တႃႇဢိုပ်း တႃႇဢမ်ႇလႆႈၼုင်ႈ ဢမ်ႇလႆႈဝႆ ဢမ်ႇလႆႈၵႂႃႇ ဢမ်ႇလႆႈပႆ ဢမ်ႇလႆႈၵိၼ် ဢမ်ႇလႆႈယမ်ႉ မိူၼ်ၼင်ႇပိူၼ်ႈ ၼၼ်ႉလူးၼေႃႈ။ ၵူၺ်းၼႃႇ မွင်ၵေႃႉ ဢလူဝ်ႇလူဝ်ႇလူဝ်ႇ တူဝ်ၵေႃႈႁၢင်ႈလီ ၸႂ်ၵေႃႈႁၢင်ႈလီ တူဝ်ၵေႃႈလႅပ်ႈလဝ်း ပၢၼ်ၵူၼ်းႁဝ်း ဢလူဝ်ႇ ဝႃႇသၼႃႇပိူၼ်ႈ ထုၵ်ႇတေႃႇၵၼ်ၼႆလႄႈ ၸၢတ်ႈဢွၼ်လႄႈပၢၼ်ဢွၼ် ပိူၼ်ႈလႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈၵၢင်ၸွင်ႈႁူမ်ႈလူင် လႆႈသူင်ႁိူၼ်းႁူမ်ႈႁွင်ႈ လႆႈၵၢင်ၸွင်ႈႁူမ်ႈလူင်ၵၼ် မဝ်ႇၵႃးတၢင်းၵဵဝ်ႇၸႃႉၼၼ်ႉ ပိူၼ်ႈလႆႈယၢတ်ႇၼမ်ႉၶွမ်ႈတဝ်ႈ ၸဵမ်မိူဝ်ႈၼုမ်ႇမိူဝ်ႈထဝ်ႈ ပၢၼ်ဢွၼ်ၼၼ်ႉ ပိူၼ်ႈႁဵတ်းဢၢင်ႈသၢင်ႈပွင်ၸွမ်းၵၼ်မႃး ၸၢတ်ႈၼႆႉမႃး ႁူပ်ႉထူပ်းၺႃးၵၼ် လႆႈပဵၼ်ၽူဝ်လီမေးလဝ်း ပၢၼ်ၵူၼ်းႁဝ်း လႆႈၵိၼ်လႆႈၼုင်ႈလႆႈဝႆ လႆႈၵႂႃႇလႆႈပႆ တင်းၽူဝ်တင်းမေး မီးလုၵ်ႈလၢင်းမႃး တင်းၽူဝ်တင်းမေး လုၵ်ႈလၢင်းၵေႃႈ ဝႃႈငၢႆႈထွမ်ႇၵႂၢမ်း ဢမ်ႇတိုဝ်ႈတၼ်း ဝႃႈယၢၵ်ႈဝႃႈယၢပ်ႇ ၵုသူဝ်ႇလႄႈ ဢၵုသူဝ်ႇၼၼ်ႉ ၶႂ်ႈယဝ်ႉတေမီးၽွၼ်းလီတေႃႇတူဝ်ႁဝ်း မိူၼ်ၼင်ႇၽီယူႇၼိူဝ်ၵွၵ်းႁူဝ် ၼိူဝ်ၵွင်ႈၵေႃႈ တေႁေႃႈႁဝ်းၵႂႃႇတၢင်းလႂ်ၵေႃႈလႆႈ ၼၼ်ႉလူးၼေႃႈ။ ၶတ်းၸႂ်ၵဵဝ်ႇၸႃးၵၼ်ၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈၼေႃႈ။ ဢမ်ႇဝႃႈၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တေလီတေၵျႃႉ ႁဵတ်းႁၢင်ႈသၢင်ႈပွင် ၶတ်းၸႂ်ငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ ၵေႃႇသၢင်ႈၵၢၼ်လီ ၵွင်းမူးၵုသူဝ်ႇ တႃႇၼ သီႇလ ၽႃႇဝၼႃႇ ႁႂ်ႈမီးသိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဵတ်းႁၢင်ႈသၢင်ႈပွင်လႆႈ မိူဝ်ႈႁဝ်းတိုၵ်ႉပဵၼ်ၵူၼ်းယူႇ မိူဝ်ႈႁဝ်းမီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ မၵ်ႉဢွၵ်ႇဢေႃး ပိင်ႇၺႃႇၺၢၼ်ႇ တိုၵ်ႉၶုၵ်းၶူၼ်ႉဝူၼ်ႉလႆႈ ၵႃႇယတူဝ်ႁဝ်း တိုၵ်ႉမီးဢဵၼ်ႁႅင်းႁဵတ်းလႆႈ ဝႃႇၸႃႇၼမ်ႉၵႂၢမ်း တီႈႁဝ်းတိုၵ်ႉဢုပ်ႇလႆႈလၢတ်ႈလႆႈ ၼၼ်ႉ ၶႂ်ႈယဝ်ႉၵူၺ်းၼႃႇဝႃႈ မိူဝ်ႈလႂ်ႁဝ်းလႆႈပႅတ်ႈၶၢပ်ႈႁၢင်ႈတူဝ်ၶိင်း လပ်းတႃလိုမ်းမိူင်းၵႂႃႇပႅတ်ႈ ႁဵတ်းဢမ်ႇလႆႈဢႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵုသူဝ်ႇလႄႈ ဢၵုသူဝ်ႇၼၼ်ႉၵေႃႈ ၶတ်းၸႂ်ၵဵဝ်ႇၸႃး ၵႅမ်မႃးၶတ်းၸႂ်ၵၼ်ၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵေႃႈယဝ်ႉၼေႃႈ။ ၼင်ႇႁိုဝ် ၸၢတ်ႈၼႆႉၸၢတ်ႈၼႃႈ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈလီသေဢွၼ်တွၼ်းသေၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ် ၸိူဝ်ႉၸႃႉဝႃႇသၼႃႇ ထုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႄႇလႂ်ပႃႈလႂ် တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် ဢၼ်ဝႃႈၼၼ်ႉ လႆႈယုမ်ႇယမ်ၼပ်ႉယမ် ၵူဝ်းၵႂၢႆႇသၢႆ မႁႃႇမႅတ်ႉတႃႇယႂ်ႇလူင်သေလႄႈ လႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႂၢႆႇတႂ်ႈ ငဝ်းလိူၼ်ၵၢင်လိူၼ် လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူၼ်းလိူၼ်လၢတ်ႈ ဢမ်ႇၵၢတ်ႇဢမ်ႇၵျႃႇ။ မိူဝ်ႈဝႃးၼႆႉၵေႃႈ မွင်ၵေႃႉလႆႈၸုၵ်းလႆႈလၢပ်ႈၵၼ် မွင်ၵေႃႉလႆႈသိုဝ်ႉလႆႈၶၢႆ တီႈလိၼ်တီႈႁိူၼ်းတီႈယေး မွင်ၵေႃႉၵေႃႈလႆႈႁူပ်ႉထူပ်းၼႃႈၵၢၼ်တီႈလီ ပေႃႈလဵင်ႉတီႈလီ လုၵ်ႈလၢင်းတီႈလီ ၼႃႈႁိူၼ်းတီႈလီ ပေႃႈမႄႈတီႈလီ ၽူဝ်တီႈလီ မေးတီႈလီ တၢင်းၶီလႆႈယၢၼ် တၢင်းၽၢၼ်လႆႈၽၢတ်ႇ ၼမ်ႉယၢတ်ႇၽွၼ်းလီလႆႈၸွႆႈ ၶွႆႈႁႂ်ႈမႃး လႆႈႁူပ်ႉထူပ်းၺႃး တၢင်းယူႇလီမၢၵ်ႈမီးၵၼ် လႆႈၵိၼ်လိူင်လူလိူင်ၼုင်ႈလိူင်ၵၼ် ၵေႃႈပဵၼ်ဢၼ်ၸူမ်းသိူဝ်းၸွမ်း။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈၸုၵ်းလႆႈလၢပ်ႈၵၼ် တႃႇဝုၼ်ႇပုၼ်ႈၽွၼ်း တေတေၸဝ်ႈငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်းၼႄႇ တေၵႂႃႇလႅၵ်ႈလၢႆႈသိုဝ်ႉဝႆႉပဵၼ်ၶမ်းၼႄႇ တေၵႂႃႇလႅၵ်ႈလၢႆႈသိုဝ်ႉဝႆႉပဵၼ်တီႈလိၼ်တီႈႁိူၼ်းတီႈယေးၼႄႇ ၼင်ႇႁိုဝ်ပီႈၸေးႁဝ်းၼၼ်ႉ တေဢွၵ်ႇၶီႈဢွၵ်ႇမွၵ်ႇၵႂႃႇဝၼ်းတႃႇမိူဝ်းၼႃႈ။ ၼႂ်းၽွင်းယၢမ်း ၸမ်ၸမ်ၼႆႉၼေႃႈ တႃႇဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉႁဝ်းၶႃႈ တေၸႃႉတေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်း ဝၼ်းႁူဝ်ၶဝ်ႈ တေလႆႈပႂ်ႉထႃႈ ၼႂ်းဝၼ်းလိူၼ် 9 မႂ်ႇၶိုၼ်ႈ 1 ၶမ်ႈ ဝၼ်းတၼင်းလႃႇ ဝၼ်းၸၼ်ထီႉ 5 ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈၼေႃႈ။ ၶိင်ႇၼႃႇလီႇၵွင်မွင်းယၢမ်းၵေႃႈ ပေႃးပဵၼ်ၵၢင်ၼႂ်ၵေႃႈ 7 မူင်းၶႂၢႆး တေႃႇပေႃးထိုင် 9 မူင်း ၸၢင်ႉလူင်ပေႉသင်ႇသီႇ ယဝ်ႉပေႃးပဵၼ်ဝၢႆးဝၼ်းၵေႃႈ 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး ၸိူဝ်းၸႃႉလႆႈၸုၵ်းလႆႈလၢပ်ႈၵၼ်ၼေႃႈ ပီႈၼွင်ႉႁဝ်းၶႃႈ တေဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း တေသိုဝ်ႉၶမ်းဝႆႉ။ ပေႃးႁဝ်းသိုဝ်ႉၶမ်းဝႆႉ ၶမ်းတႅင်ႇၼႆႉ သၢႆၶေႃးသွႆးၵဵဝ်ႇၼႆႉ ၸႃႉၸိူဝ်းၼႆႉ သိုဝ်ႉၵေႃႈသိုဝ်ႉၶွင်တႄႉတႄႉ သိုဝ်ႉၼႂ်းသႅင်ႇယဝ်ႉ ႁႂ်ႈပိူၼ်ႈဢွၵ်ႇဝႂ်ဢႃႇမၶၢမ်ႇပၼ်ဝႃႈ ပဵၼ်ၶမ်းတႄႉတႄႉ သတိၵူဝ်ၺႃးၸိုၼ်း ပိူၼ်ႈဢဝ်ၵႂႃႇၸုပ်ႉၶမ်းမႃးလႅၼ်ႇၶၢႆတေႃႇႁဝ်း။ ဢၼ်ၼႆႉၵေႃႈ သတိပႃး သိုဝ်ႉၶွင်တႄႉတႄႉ ႁႂ်ႈပိူၼ်ႈဢွၵ်ႇဝႂ်ဢႃႇမၶၢမ်ႇပၼ်လႄႈ တီႈၶမ်း ဢမ်ႇဝႃႈၶမ်းတႅင်ႇ ဢမ်ႇဝႃႈပဵၼ်သွႆးၵဵဝ်ႇသၢႆၶေႃးၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈတေမီးႁၢင်ႈပိူၼ်ႈၶႃႈ။ ဢူဝ်ႈ သႅင်ႇၼႆႉ ပိူၼ်ႈပဵၼ်ႁၢင်ႈၼၵႃးၼႄႇ ႁၢင်ႈၼူၵ်ႉယုင်းၼႄႇ ႁၢင်ႈမႃႉၼႄႇ ႁၢင်ႈၸၢင်ႉၼႄႇ ပိူၼ်ႈတေမီးလူး ပီႈၼွင်ႉႁဝ်းၶႃႈ။ ႁဝ်းၵေႃႈတူၺ်းႁၢင်ႈၽၢင်လီလီဝႃႈ တၢင်းဝႂ်လႄႈ ၶမ်းႁဝ်းၼၼ်ႉၼႃႇ ႁၢင်ႈၽၢင်မၼ်းၼၼ်ႉ ၸွင်ႇမၼ်းမိူၼ်ၵၼ်။ ၸႅတ်ႈၸႄးတူၺ်းႁႂ်ႈလီလီၶႃႈ ၵူဝ်ပီႈၼွင်ႉႁဝ်းၶႃႈ ၺႃးပိူၼ်ႈပႅတ်ႉပိူၼ်ႈလႅၼ်ၼေႃႈ။ သိုဝ်ႉၵေႃႈသိုဝ်ႉၼႂ်းသႅင်ႇ သိုဝ်ႉၶွင်တႄႉတႄႉ ပေႃးႁဝ်းသိုဝ်ႉပဵၼ်ၶမ်းၼႆၵေႃႈ ႁဝ်းတေမႃးလႅၵ်ႈလၢႆႈပဵၼ်ငိုၼ်း ႁဝ်းလူဝ်ႇသိုဝ်ႉၵႃး ႁဝ်းလူဝ်ႇသိုဝ်ႉတီႈလိၼ်တီႈႁိူၼ်းတီႈယေး လုၵ်ႈလၢင်းႁဝ်း လူဝ်ႇၵႂႃႇႁဵၼ်းလိၵ်ႈႁဵၼ်းလၢႆး ၵိုင်ႉၵၢင်ႉလူဝ်ႇၸႂ်ႉငိုၼ်း ၶမ်းၼႆႉမၼ်းလႅၵ်ႈလၢႆႈၽႂ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပေႃးပဵၼ်တီႈလိၼ်ၼႆႉ ပေႃးႁဝ်းလိူဝ်ၵိၼ်လိူဝ်ၸႂ်ႉ ၸင်ႇၵွႆႈသိုဝ်ႉၵေႃႈလႆႈ ဢမ်ႇၼၼ် ႁဝ်းတေၸိူဝ်းဢဝ်ပိူၼ်ႈ ၶႄႇပဵၼ်လိူၼ်ၵေႃႈလႆႈ။ သိုဝ်ႉတီႈလိၼ်ၵေႃႈ သိုဝ်ႉတီႈတႄႉတႄႉ ႁႂ်ႈႁဝ်းလႆႈႁၼ်ၼႃႈလိၼ် ဝႂ်ၼႃႈလိၼ် ႁႂ်ႈမၼ်းတႅတ်ႈတေႃး ၸင်ႇၵွႆႈသိုဝ်ႉ။ ၵူၺ်းၼႃႇဝႃႈ တီႈလိၼ်ၵႃႈၶၼ်တၢၼ်ႇၽူဝ်းမၼ်းၵေႃႈ ၼမ်ၶိုၼ်ႈၽႂ်းသေ ၵႃႈၶၼ်ၶမ်း။ ၵူၺ်းၼႃႇ ပေႃးႁဝ်းတေမႃးၶၢႆၶိုၼ်းၼႆႉ မၼ်းၵေႃႈတေလႆႈၸႂ်ႉၶၢဝ်းယၢမ်းဢိတ်းၼိုင်ႈ လွင်ႈၶၢႆၼႃႈလိၼ် ၵွပ်ႈပိူဝ်ႈဝႃႈ ၵႃႈၶၼ်မၼ်းပႅၵ်ႇပိူင်ႈၵၼ် တၢၼ်ႇၽူဝ်းမၼ်းဢမ်ႇၽဵင်ႇပဵင်းၵၼ် တၢၼ်ႇၽူဝ်းမၼ်းၼမ်သေ ၵႃႈၶၼ်ၶွင်ၶမ်း။ ဢၼ်ၼႆႉ ၽၢၵ်ႇတွၼ်ႈပၼ်ၼေႃႈ ၸူမ်းသိူဝ်းၸွမ်းၶႃႈ။ ႁႂ်ႈၽႄပဵၼ်သၢမ်ပုၼ်ႈၼေႃႈ။ ပုၼ်ႈၼိုင်ႈၵေႃႈ ၸႂ်ႉၸၢႆႇ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ၶွင်ၽႂ်မၼ်းၶႃႈ။ တူဝ်ႁဝ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ဢူဝ်ႈ ပီတင်းပီၼေႃႈ ပေႃးဢမ်ႇလႆႈႁဵတ်းၵၢၼ်ၵုသူဝ်ႇၽွၼ်းလီၸွမ်းၵၼ်ၼေႃႈ တေႁႅၼ်းၶဝ်ႈသွမ်းၽၵ်းသွမ်း ၶဝ်ႈမေႃႇၽၵ်းဝၢၼ် ၽႅၵ်ႇၽၵ်းၵႅင်ႉသွႆး ၶဝ်ႈၵႅင်ႉသွႆး လူႇၵၢပ်ႈဢၢပ်ႇ ၵၢပ်ႈသွမ်းဝၼ်း ပၼ်ပူႇပၼ်ၼၢႆး ပၼ်ပေႃႈပၼ်မႄႈ ပၼ်ၽူႈမီးၵုင်ႇမီးမုၼ်တေႃႇႁဝ်း။ ၼႆႉၵေႃႈ ပိူၼ်ႈၵေႃႈႁွင်ႉဝႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶွင်ႁဝ်း။ ဢမ်ႇၸႂ်ႈလႆႈဝႃႈ လႆႈမႃးႁူဝ်ႁဵင်ႁူဝ်သွင် ႁူဝ်သႅၼ်ႁူဝ်လၢၼ်ႉ တေႃႇလူႇပႅတ်ႈတင်းသဵင်ႈ ဢမ်ႇပဵၼ်ၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပုၼ်ႈတီႈသွင်ၵေႃႈ ႁႂ်ႈႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးႁဝ်း တႃႇဝုၼ်ႇပုၼ်ႈၽွၼ်း။ ပေႃႈႁဝ်းၼႄႇ မႄႈႁဝ်းၼႄႇ ၽူႈမီးၵုင်ႇမီးမုၼ်ၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းႁဝ်းၼႄႇ လုၵ်ႈလၢင်းၸွင်ႇလႆႈႁဵၼ်းလိၵ်ႈႁဵၼ်းလၢႆး မေးၽူဝ်ၸွင်ႇလႆႈႁၢင်ႈၶိူင်ႈတၢင်းႁၢင်ႈလီ ပၢၼ်ပဵၼ်ၵူၼ်း ၸွင်ႇလႆႈၸႂ်ႉ ၸွင်ႇလႆႈၸၢမ်း ၸွင်ႇလႆႈႁပ်ႉၶၢမ်ႇၸွမ်းၵၼ် လူႇတူၺ်းတၢၼ်ႇတၢၼ်ႇယႃႇယႃႇ တႃႇမၼ်းၵိုင်ႇတၢၼ်ႇၵၼ် တၢင်းပဵၼ်ယူႇၶွင်ႁဝ်း ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈဝႃႈ ၽူဝ်လႆႈမႃး မိူဝ်ႈတုၵ်ႉၶၵေႃႈဢမ်ႇႁူမ်ႈၶီ မီးမႃးၵေႃႈဢမ်ႇႁူမ်ႈၶၢမ်ႇ လႆႈငိုၼ်းၶမ်း ႁၼ်ငိုၼ်းႁၼ်ၶမ်း ႁူဝ်သႅင်ႁူဝ်သွၼ်း ႁူဝ်သွင် ႁူဝ်သွင် ႁူဝ်လၢၼ်ႉ ႁူဝ်သႅၼ်မႃး ႁုပ်ႈဢဝ်ငိုၼ်းၶမ်းပၢႆႈပႅတ်ႈလုၵ်ႈပႅတ်ႈမေး ႁပ်ႉ ႁုပ်ႈဢဝ်ငိုၼ်းၶမ်းပၢႆႈပႅတ်ႈလုၵ်ႈပႅတ်ႈၽူဝ် ဢမ်ႇလီႁဵတ်းၶႃႈ။ ဝူတ်ႈၵၢမ်ႇမၼ်းတေတွပ်ႇတႅၼ်းႁဝ်းၶိုၼ်း ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈဢမ်ႇလီ ႁဵတ်းဢမ်ႇလီ ဝူၼ်ႉဢမ်ႇလီ ၵေႃႈတေလႆႈတၢင်းတီႈဢမ်ႇလီၶိုၼ်း။ ဝူၼ်ႉလီႁဵတ်းလီတေႃႇၵၼ် တုၵ်ႉၶလႆႈႁူမ်ႈၶီ မီးလႆႈႁူမ်ႈၸၢမ်း လႆႈႁပ်ႉၶၢမ်ႇၸွမ်းၵၼ်။ ဢူဝ်ႈ ပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေး ၼၢႆးသထေး မီးလုၵ်ႈမီးလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်းသေလႄႈ ၶိူဝ်းတႆးႁဝ်းၵေႃႈ တဵမ်ႁူင်းတဵမ်ႁၢႆ တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်ၵေႃႈ ၽႃႇသႃႇၽိင်ႈထုင်းတၢင်းႁၢင်ႈလီၶိူဝ်းတႆး တေယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ဢမ်ႇၸႂ်ႈဝႃႈ လႆႈမႃးတၢၼ်ႇလႂ်ၵေႃႈ ၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈတင်းသဵင်ႈ။ ႁွင်ႉဢဝ်တႆးၵေႃႉတႆးသေႇမႃးၵိၼ်ၶူဝ် ႁုၼ်ႇႁႃႈႁုၼ်ႇႁႃႈ ပႅတ်ႈလၢႆၵႂႃႇပဵၼ်ဝၼ်းဝၼ်း မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၽႂ်လႂ်တေႁဵတ်းၵေႃႈ ဢမ်ႇလႆႈႁၢမ်ႈသီး။ ၸေႇတၼႃႇၼၼ်ႉ ၼင်ႇႁိုဝ်ပီႈၼွင်ႉတႆးတေလႆႈယုၵ်ႉယွင်ႈတၢင်းပဵၼ်ယူႇ ၸိူဝ်ႉၶိူဝ်းပီႈၼွင်ႉၶွင်ၽႂ်မၼ်းသေလႄႈ ၶိူဝ်းတႆးႁဝ်းၵေႃႈ တေမီးၵႃႈမီးၶၼ်ၵႂႃႇၼႃႈ။ ၵူၺ်းၼႃႇ ပေႃးပီႈၼွင်ႉတႆးႁဝ်း လႄႇဝူၺ်ႇ လႄႇမိူၵ်ႈ လႄႇလိူင်ႇ လႄႇသမ်ႇ လႄႇၵျႂႃးယူႇ ၼႂ်းဝၢၼ်ႈပိူၼ်ႈမိူင်းပိူၼ်ႈ ၼႂ်းဝၢၼ်ႈမိူင်းႁဝ်း ၵမ်းလိုၼ်းသုတ်းၵေႃႈ ၵေႃႉတီႈဢလႃးဝူးၵေႃႈ ၵေႃႉတီႈပိူၼ်ႈပၢတ်ႉထၼႃႇ တေႁႂ်ႈႁဝ်းယုပ်ႈယွမ်း တေႁႂ်ႈႁဝ်းၼၼ်ႉ တူၵ်းယၢပ်ႇတူၵ်းၵိၼ်း ၼၼ်ႉယဝ်ႉၼေႃႈ။ ဢမ်ႇၶႂ်ႈပဵၼ်ၼႆလႄႈ ၽိတ်ႈမွၵ်ႇလၢတ်ႈပၼ်ၵူၺ်းၶႃႈ၊ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ မေႃၸႂ်ႉမေႃၸၢႆႇ ၼႂ်းႁိူၼ်းၼႂ်းယေးၼေႃႈ၊ ဢၼ်လႂ်တေမီးတၢင်းဢယေးယႂ်ႇ လင်ၶႃးႁူဝ် ႁဝ်းၵေႃႈတၢၼ်ႇလီမေးႁိူၼ်းႁဝ်းၼႄႇ၊ လူတ်ႉလႃးၵႃးၶီႇ ဢၼ်လႂ်ဢမ်ႇလီ တၢၼ်ႇလီမေးၼႄႇ။ ႁဝ်းတၢၼ်ႇလီလႆႈပဵၼ်ၶိူင်ႈမိုဝ်း ႁႃၵိၼ်ႁႃယမ်ႉႁဝ်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ထႅင်ႈပုၼ်ႈၼိုင်ႈ ဢယေးယႂ်ႇၵေႃႈ လွင်ႈႁွမ်သိမ်းဝႆႉၼၼ်ႉၼႃႇ၊ တေသိမ်းပဵၼ်ငိုၼ်းၼႄႇ တီႈပိူၼ်ႈပိၵ်ႉဢဝ်ဢမ်ႇလႆႈ၊ တေသိမ်းပဵၼ်ၶမ်းၼႄႇ၊ ႁဝ်းတေလႅၵ်ႈလၢႆႈဝႆႉၵမ်ႈၼမ် ႁဝ်းၵေႃႈလူဝ်ႇမေႃႁွမ်မေႃသိမ်းၼေႃႈ၊ မေႃၵဵပ်းၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ၸေႇတၼႃႇ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ၵူၺ်းၼႃႇဝႃႈ ၸိူဝ်ႉၸႃႉလႆႈႁူႉၸၵ်းၵၼ်မႃး ၼပ်ႉယမ်ၵူဝ်းၵႂၢႆႇ ၵုင်ႇၵုၼ်းမုၼ်ငဝ်း သြႃႇသမႃး သၢႆမႁႃႇမဵတ်ႉတႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶမ်းၵေႃႈမီးလၢႆၵျၢပ်ႈ ယဝ်ႉၵေႃႈ ပိူၼ်ႈၵေႃႈလႆႈဢၢပ်ႈပၼ် တီႈယူႇတီႈၵိၼ်တီႈသဝ်းထႅင်ႈ။ မၢင်ၵေႃႉၵေႃႈ ၵႃးၵေႃႈလႆႈမီးႁေႃႈမီးၶီႇၵၼ်ယဝ်ႉ ၵေႃႈပဵၼ်ဢၼ်ၸူမ်းသိူဝ်းၸွမ်းၶႃႈ ပီႈၼွင်ႉႁဝ်းၶႃႈ တင်းမိူင်းတႆးလႄႈမိူင်းထႆးၵေႃႈယဝ်ႉၼေႃႈ။ သူးၼၢင်းပၢတ်ႈၼိုင်ႈၵေႃႈ ၶိတ်းတူၵ်းသဢူင်းမိုဝ်းပီႈၼွင်ႉတႆးထႅင်ႈဝႃႈ ပၢတ်ႈၼႆႉၼေႃႈ ပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 2 လိူၼ်ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 လွင်ႈ 13 ၶမ်ႈ ပႄႉၵူႈၸိုင်ႈၼႃႈမိူင်း ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းယုမ်ႉဝၼ်းၶူဝ် ပဵၼ်ဝၼ်းထုၼ်းၼႂ်းဝၼ်းမိူဝ်ႈၼႆႉ။ လိူၼ် 8 ပဵၼ်လိူၼ်မၵ်းၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃး ပေႃးပဵၼ်လိူၼ် 8 ယဝ်ႉၵေႃႈ လိူၼ် 8 ပဵၼ်လိူၼ်ၵိၵ်ႈဢေႃႈ။ ပေႃးလပ်းၵေႃႈ တေလႆႈလပ်းၵူပ်ႉ တေလႆႈၵႂႃႇလပ်းသုတ်းသဵင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 4 တေပဵၼ်လိူၼ် 8 လွင်ႈ 15 ၶမ်ႈ လိူၼ်လပ်းၶိူဝ်းတႆးႁဝ်း ပိူၼ်ႈတေလႄႇၵၼ် လွႆးၵျူဝ်ႇၵျူဝ်ႇပိူဝ်ႇပႅတ်ႈ သၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ လွႆးၵျူဝ်ႇၵျူဝ်ႇပိူဝ်ႇပႅတ်ႈ ၽူႈပဵၼ်ပီမၵ်းၶမ်း ဝၼ်းမၵ်းၶမ်း ၽူႈမီးၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇဢူၼ်ပိူဝ်ႇ ၶိင်းသထေး ၼၢႆးသထေး တီႈပိူၼ်ႈမီးပိတ်ႉၸေးၼမ်လိူင်ႇ တူဝ်တွၼ်း ပိူၼ်ႈၵေႃႈတေလႄႇၵၼ် ပူႇၸေႃႇၵူဝ်းၵႂၢႆႇတႆႈပႅတ်ႈ ၼင်ႇႁိုဝ် ဢမ်ႇဝႃႈဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ယၢၼ်သူႇၽေးၶဵၼ်ဢၼ်ႇတရေႇ တေဢမ်ႇလႆႈမႃးၸမ် ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ႁိူၼ်းယေး ၵႃႇယ ဝၸီႇ မၼေႃးၵၢမ်ႇ တၢင်းၽူဝ်တၢင်းမေး ၼင်ႇႁိုဝ်ပိူၼ်ႈတေလႆႈလွတ်ႈၽေးလွတ်ႈလၢၼ်ႇ ၼင်ႇႁိုဝ်ပိူၼ်ႈတေလႆႈႁပ်ႉၶၢမ်ႇဢဝ် ၽွၼ်းလီတီႈပိူၼ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇယူႇၼၼ်ႉ တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ဢုၵ်ႉၸႃႇပိၵ်ႉၸေး တၢင်းမၢၵ်ႈမီးၸီးပွႆးယေးပိူၼ်ႈ တေလႆႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပိူၼ်ႈၵေႃႈလႄႇၵၼ် ပူႇၸေႃႇၵူဝ်းၵႂၢႆႇတႆႈၶႃႈ ၼႂ်းဝၼ်းလိူၼ်လပ်း။ ပေႃးၸိူင်ႉၼင်ႇၼၼ် လိူၼ် 8 တေလပ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 4 ၼႃႈ ယႃႇပေလိုမ်းလႃးလႃး ပီႈၼွင်ႉႁဝ်းၶႃႈ ၵျူဝ်းၸႃး ပူႇၸေႃႇၵူဝ်းၵႂၢႆႇ ၽႆးၸပ်းတဵၼ်းတႆႈလႆႈ ၵၢင်ၼႂ်လႆႈ ၵၢင်ၶမ်ႈလီသေလႄႈ ႁႂ်ႈလႆႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉ တူၺ်းငဝ်းပႃး ဝိၼ်ဝၢႆႇၼႃႈၵႂႃႇတၢင်းတူၵ်း ဢၢပ်ႇတီႈၵၢင်ၸၢၼ်းႁိူၼ်း ၵေႃႈလႆႈလီၼႃႇၶႃႈ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈဢေႃႈ။ ပၢႆဢမ်ႇပေႃးပဵၼ်ဝၼ်းၵဝ်ႈၵွင်ပႃး ပေႃးပဵၼ်ဝၼ်းၵဝ်ႈၵွင် ဢမ်ႇဝႃႈႁူပ်ႉထူပ်းထိုၵ်ႇၺႃး ၼႂ်းဝူင်ႈဝၼ်းလႂ်သေတႃႉၼႆၵေႃႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁႂ်ႈႁဵတ်းပွႆး ဢမင်ႇၵလႃႇတြႃး မႃႇသႃႇပၢင်သွမ်း ၽင်ၽီၽဝ်ၽီ ပိူၼ်ႈလႄႇၵၼ်လႃးလႃး မၼ်းတေႁဵတ်းႁႂ်ႈ ၶိူဝ်းလဵဝ်ၵၼ် ႁိူၼ်းလဵဝ် ဝၢင်းလဵဝ် ဝၢၼ်ႈလဵဝ် ပွၵ်ႉလဵဝ်ၵၼ်ၼၼ်ႉ တေလႆႈလူႉႁၢႆတၢႆၸွမ်းၵၼ်ၵႂႃႇ။ ပေႃးႁဝ်းလႆႈပူၼ်ႉမႃႇသႃႇ ႁဵတ်းပွႆးမႃႇသႃႇပၢင်သွမ်း ႁူပ်ႉထူပ်းၺႃး ၼႂ်းဝၼ်းၵဝ်ႈၵွင်။ ၵူၺ်းၼႃႇ ပေႃးဝၼ်းၵဝ်ႈၵွင် သိုဝ်ႈတၢင်းဝၼ်းလီဝၼ်းထုၼ်း လူင်းဢလၢင်းထုၼ်း ႁဵတ်းႁႅၵ်ႈၵေႃႇတင်ႈလွင်ႈလႂ် ၽွၼ်းလီတီႈပဵၼ်မင်ႇၵလႃႇ တေမျၢတ်ႈထွၵ်ႈမျွၵ်ႈထၢပ်ႈ ထႅင်ႈၵွင်ႈသႂ်ႇပၼ်ႁဝ်းတိၵ်းတိၵ်း တေပဵၼ်ပုၼ်ႈၽွၼ်းလီ ၼၼ်ႉၶႃႈယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ မႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းလႃးလႃးၶႃႈ။ တၢင်းတီႈဢမ်ႇလီမိူဝ်ႈၼႆႉ တူၵ်းသႂ်ႇတီႈၼွၼ်းၶႃႈ မိူဝ်ႈၼႆႉၼေႃႈ။ ဢမ်ႇလီတႄႇၸႃႉဝၢႆႇႁူဝ်တီႈၼွၼ်း ဢမ်ႇလီတႄႇၸႃႉၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ယဝ်ႉၵေႃႈ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈပွၵ်ႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတႄႇၸႃႉႁႅၼ်းၶူဝ်းၵုၼ်ႇ ဢွၵ်ႇၵႂႃႇၵႃႉမိူင်းၵႆ ၵႂႃႇၼွၼ်းပဵၼ်ဝၼ်းပဵၼ်ဝူင်ႈပဵၼ်လိူၼ်ၵေႃႈယဝ်ႉ ဢမ်ႇလီႁဵတ်းၼေႃႈ ၸိူဝ်းၸႃႉပဵၼ်ၵူၼ်းၸၢႆးၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး မိူဝ်ႈၼႆႉၽီၵိၼ်ၸၢင်ႉ ဢမ်ႇလီတႄႇၸႃႉသိုဝ်ႉၸၢင်ႉမႃးလဵင်ႉပႃး ငိူင်ႉဝႄႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ပဵၼ်ဝၼ်းၵဝ်ႈၵွင်ၶႃႈ။ တၢင်းႁိူဝ်ႈပိုင်ႈသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ် ၼင်ႇပၢတ်ႈသီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ တူၵ်းၺႃးသႂ်ၼင်ႇပၢတ်ႈၸဵတ်း ၸိုဝ်ႈဝႃႈ ၽိတ်ႉၸၶယၢမ်း ယၢမ်းၶေႉၶဵင်ႇယဝ်ႉ တေလႆႈပေႉယၢၼ်သူႈ။ ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် မီးလွင်ႈၶေႉၶဵင်ႇၵေႃႈ တႆႈမိူဝ်ႈၼႆႉ သူးတွင်းတိူင်ႇဢဝ်ၶႃႈၼေႃႈ။ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ဢဝ်ၶူဝ်းၵုၼ်ႇသုတ်ႉၶၢႆႉ ၶပ်ႉၶၢႆႉတီႈ ပဵၼ်ပုၼ်ႈၽွၼ်းလီၼႃႇဢေႃႈ။ ပေႃးလွင်ႈၽုၵ်ႇသွမ်ႈၶႃႈလူး ဢူဝ်ႈ မိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇၶႃႈ။ ပီႈၼွင်ႉႁဝ်းၶႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇ တႃႇတေၸႃႉတႅပ်းတေၸႃႉသိုဝ်ႉ မႆႉၵွၼ်ႇ မႆႉတူင်ႇ မႆႉၵွၼ်ႈ မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း လီၼႃႇၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝၢႆးပၢႆ ပေႃးပဵၼ်ဝၼ်းတဵမ်ဝၼ်းလူၼ်ႉ ဢမျၢတ်ႈၼမ်ႉတွၼ်းၽွၼ်းလီ ႁႂ်ႈလႆႈတဵမ်တေႃႇပေႃးလူၼ်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတၼ်းတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈ မိူဝ်ႈၼႆႉလႆႈလီၶႃႈၼေႃႈ။ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်ၶႃႈ ပီႈၼွင်ႉဝဵင်းၵဵင်းမႆႇၵေႃႈယဝ်ႉ ပီႈၼွင်ႉလမ်းပုၼ်းလမ်းပၢင်း ပီႈၼွင်ႉၵဵင်းႁၢႆး မႄႈသၢႆ မႄႈဢၢႆ တႃႈတွၼ်း မိူင်းၽၢင် ပီႈၼွင်ႉၸႆးပရႃးၵၢၼ် ဝဵင်းႁႅင်ၵေႃႈယဝ်ႉ ဝဵင်းပႃႇပဝ်ႇ တင်းၼုမ်ႇတင်းထဝ်ႈ ပီႈၼွင်ႉတၢင်းမႄႈသူၺ် ပီႈၼွင်ႉတၢင်းမႄႈသၢႆ ပီႈၼွင်ႉႁဝ်းၶႃႈ တၢင်းမႄႈၸၢၼ်း ဝဵင်းၵဵင်းႁၢႆးၵေႃႈယဝ်ႉၼေႃႈ မိူဝ်ႈၼႆႉ တေႃႉၶဝ်ႈဝႆႉၵၼ်ၵေႃႈ တင်းၼမ်ဢေႃႈၶႃႈ။ ၸိူဝ်းၸႃႉဢမ်ႇတၼ်းပႆႇတၼ်းတေႃႉၶဝ်ႈ မိူဝ်ႈၼႆႉၵေႃႈ ယွၼ်ႉပဵၼ်ဝၼ်းတၼင်းလႃႇ ၸိူဝ်းၸႃႉပႂ်ႉထႃႈဝၼ်းႁူဝ်ၶဝ်ႈ တေပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 5 လိူၼ် 9 မႂ်ႇၶိုၼ်ႈ 1 ၶမ်ႈ ဝၼ်းၼၼ်ႉပဵၼ်ပုၼ်ႈၽွၼ်းလီၼႃႇၶႃႈၼေႃႈ တႃႇတီႈတေတေႃႉငိုၼ်းၶမ်း ပီႈၸေႈၶဝ်ႈႁိူၼ်းၶဝ်ႈယေးထႅင်ႈ လဵင်ႉၸဝ်ႈတီႈၸဝ်ႈတၢင်းၶႃႈလူး လႆႈဝၼ်းလႆႈၶလႃႇ ၵမ်းတေသပ်းလႅင်းၼႄပၼ် ထွမ်ႇတႄႇငဝ်ႈတေႃႇထိုင်ပၢႆၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈတေၵႂႃႇပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈပႅတ်ႈၵၼ် ၼႂ်းဝၼ်းလိူၼ် 8 လပ်းတၼင်းၼူၺ်ႇ ဝၼ်းတိတ်ႉတီႈ 4 လႄႈ တၼင်းလႃႇ ဝၼ်းၸၼ် တီႈ 5 တီႈတေတႆႈဢဝ်ၶိုၼ်း။ ဝၼ်းတီႈတႆႈပႅတ်ႈၼၼ်ႉ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ။ ႁႂ်ႈဢဝ်လႅမ်ႈမဵတ်ႉတႃႇပႃႇရမီႇၸေႈလိူင် ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၼႂ်းလိူၼ် 8 လပ်းတၼင်းၼူၺ်ႇ ဝၼ်းတိတ်ႉတီႈ 4 ၼၼ်ႉဢေႃႈ ပီႈၼွင်ႉႁဝ်းၶႃႈ။ တႆႈၶိင်ႇလဵဝ်ၵၼ်လႆႈၶႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ႁဝ်းတၼ်းလႆႈယူႇၵၢင်ၼႂ် တႆႈၵၢင်ၼႂ် ႁဝ်းႁဵတ်းၵၢၼ်ၵၢင်ၶမ်ႈၵၢင်ၶိုၼ်း ႁဝ်းၵေႃႈတႆႈၵၢင်ၼႂ်၊ ႁဝ်းႁဵတ်းၵၢၼ်ၵၢင်ဝၼ်း ႁဝ်းၵေႃႈတႆႈၵၢင်ၶမ်ႈၵေႃႈလႆႈ။ ပုၵ်ႉၸေႃႇၵူဝ်းၵႂၢႆႇ ၽႆးၸပ်းတဵၼ်းတႆႈလႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ဢေႃႈၼေႃႈ ပေႃးၵႂႃႇတီႈၵျွင်း ပုၵ်ႉၸေႃႇၵူဝ်းၵႂၢႆႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်း ပဝ်ႇၵႃႇထႃႇသၢင်ႈၸႂ်ပၼ်ယဝ်ႉ ယူႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ၵဵဝ်ႇၸႃးၵႂႃႇ ၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢိမ်ႇၵိုၼ်းၵႂႃႇယဝ်ႉ တၵ်းတေဢမ်ႇလႆႈတူၵ်းလႃးတူၵ်းလိုၼ်း တိုၼ်းတေလႆႈပုၵ်ႉၸေႃႇၵူဝ်းၵႂၢႆႇ ၶွင်တႄႉတႄႉၵေႃႈ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇၼၼ်ႉၶႃႈ။ ၶဝ်ႈၵႂႃႇၼႂ်းဝၢင်းၸဝ်ႈမႄႈ ပုၵ်ႉၸေႃႇလႆႈတီႈၼၼ်ႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသေးယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင် ပီမႃႉၶၢမ်ႇ မီးပီႁင်လၢႆလၢႆ ပေႃႈၸေးလေး ၵေႃႉၵိူတ်ႇပီမႃႉၶၢမ်ႇ ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉၵေႃႈ တေပဵၼ်ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ လုၵ်ႈဝၼ်းသွၵ်ႉၵျႃႇ ၼင်ႇပၢတ်ႈ ဢႃႇယုဢသၢၵ်ႈ ၼုမ်ႇႁၢႆးၸၢႆးယိင်း တိုၵ်ႉပဵၼ်မၢဝ်ႇပဵၼ်သၢဝ်ၵေႃႈယဝ်ႉ တႄႇၼႃႈႁိူၼ်းယဝ်ႉၵေႃႈယဝ်ႉ ယဵပ်ႇယၢင်ႈၶဝ်ႈမႃး 24 25 တေႁဵတ်းႁႂ်ႈၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇႁဝ်း ဢူၼ်ႈပိူဝ်ႉ။ လွင်ႈဝႃႈမႃႉၶၢမ်ႇၵေႃႈ ပွင်ႇဝႃႈ ၵုသူဝ်ႇလႄႈ ဢၵုသူဝ်ႇ တေမႃးၽႃႇပူပ်းၵၼ်သေလႄႈ ၽႂ်လႂ်မီး ဢၵုသူဝ်ႇၼမ်သေ ၵုသူဝ်ႇၽွၼ်းလီ ၽူႈၼၼ်ႉၵေႃႈ ၵႆလႆႈလူႉလႆႈသုမ်း ႁူပ်ႉထူပ်းၽေးၶဵၼ် ၼၼ်ႇတရေႇ ၽေးၵႂႃႇၽေးမႃး ၽေးၵႃးၽေးရူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း ၽေးယူႇတႂ်ႈတႅပ်း ၽေးမႅပ်ႇတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉ မၼ်းမႃးၵူႈတီႈၵူႈတၢင်းဢႃႈ။ ၽေးၶဵၼ် ၼၼ်ႇတရေႇ တၢင်းလူႉတၢင်းသုမ်း လိူတ်ႈတူၵ်းယၢင်ဢွၵ်ႇ ၽူဝ်မေးမေႃးမေးၵၼ်ဝႃႈ လုၵ်ႈလၢင်းလုၵ်ႈလၢၼ် တိုဝ်ႉတၼ်ဝႃႈ ယၢၵ်ႈဝႃႈယႃႇဝႃႈ ဢဝ်ၶူဝ်းလဵင်းငိုၼ်းၶမ်း ၵႂႃႇလူႉၵႂႃႇသုမ်း ၶဝ်ႈပၢင်တေႃႇပၢင်လွင်းဝႃႈ ၸႃႉၸိူဝ်းၼႆႉ ႁဵတ်းလီဢမ်ႇလႆႈလီ လၢတ်ႈလီဢမ်ႇလႆႈလီဝႃႈ ၸႃႉၸိူဝ်းၼႆႉ ၼႆႉပိူၼ်ႈႁွင်ႉဝႃႈ ဢၵုသူဝ်ႇဢပျတ်ႈ တီႈႁဝ်းယၢမ်ႈမိူၵ်ႈလိူင်ႇမႃး ၸၢတ်ႈဢွၼ်လႄႈပၢၼ်ဢွၼ် မိူဝ်ႈတိုၵ်ႉလဵၵ်ႉတိုၵ်ႉလႅင်ၵေႃႈယဝ်ႉ တီႈႁဝ်းလႆႈႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီ တေႃႇပီႈတေႃႇၼွင်ႉ တေႃႇပေႃႈတေႃႇမႄႈ တေႃႇဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း လႆႈမိူၵ်ႈလႆႈလိူင်ႇ ထိုင်ၽွင်းယၢမ်းပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇႁဝ်းမႃးယဝ်ႉ ဢႃႇၼႃႇဢၵုသူဝ်ႇ တေမီးဢႃႇၼႃႇၼိူဝ်ၵုသူဝ်ႇၽွၼ်းလီႁဝ်းၼႆလႄႈ လိူၼ်လပ်းမႃး ၸိူဝ်ႉၶိူဝ်းတႆးႁဝ်းၶႃႈ ထိုင်လႄႇၵၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈသေလႄႈ သူးတွင်းတိူင်ႇ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်လွႆပႅတ်ႈ ၼင်ႇႁိုဝ်တၢင်းမိူၵ်ႈတၢင်းလိူင်ႇ ၸႃႉၸိူဝ်းၼႆႉ တေဢမ်ႇမႃးမီးဢႃႇၼႃႇၼိူဝ်ၽွၼ်းလီၵုသူဝ်ႇပႃႇရမီႇ တီႈႁဝ်းလႆႈၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈသေလႄႈ လႆႈႁဵတ်းႁၢင်ႈသၢင်ႈပွင်မႃး ၼင်ႇႁိုဝ်ႁဝ်းတေဢမ်ႇလႆႈလူႉလႆႈသုမ်း တၢၼ်ႇလီတၢႆသဵင်ႈ ၵမ်ႇသုတ်းမုၼ် လူႉႁၢႆတၢႆပႅတ်ႈၵၼ် မွၵ်ႇလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်း ၼင်ႇႁိုဝ်ႁဝ်းတေဢမ်ႇလႆႈလူႉလႆႈသုမ်းသေလႄႈ ပၢၼ်ပဵၼ်ၵူၼ်း ၼင်ႇႁိုဝ်ဢသၢၵ်ႈသၢႆၸႂ် ၵၢမ်ႇၸႃႇတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိုင်ႈသႂ်ၵႂႃႇၼႃႈ ၵုသူဝ်ႇၽွၼ်းလီႁဝ်း ၼင်ႇႁိုဝ်တေႁိူဝ်ႈႁိူင်းပိုင်ႈသႂ်ၵႂႃႇၼႃႈ ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မူၼ်း ထိုင်လႆႈမီးလိူၼ်မႂ်ႇ ၼပ်ႉယမ်လိူၼ်မႂ်ႇ ထိုင်လႆႈမီးလိူၼ်မူၼ်း ၼပ်ႉယမ်လိူၼ်လွင်ႈ ထိုင်လႆႈမီးလိူၼ်လပ်း ပေႃးလိူၼ်လပ်းမႃး ပိူၼ်ႈထိုင်လႄႇ သၢႆၶူၼ်ႁူဝ်ပႅတ်ႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆႈတဵၼ်းတႆႈဢၢင်ႈ တႆႈဢၢင်ႈတႆႈတဵၼ်းပႅတ်ႈ ဢၼ်ၼႆႉႁဝ်းယွၼ်းတၢင်းမဵတ်ႉတႃႇ ဢမ်ႇလႆႈလိုပ်ႈ ဢမ်ႇလႆႈလမ်း တေႃႇဝေႇၼေႇယသတ်ႉတဝႃႇ ၽူႈႁဵတ်းဝူတ်ႈႁဵတ်းၵၢမ်ႇ တီႈမီးဝူတ်ႈၵၢမ်ႇတၢင်းတီႈဢမ်ႇလီတေႃႇၵၼ် ႁဝ်းထိုင်လႆႈဢဝ်လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇသၢႆႉမိုဝ်းႁဝ်းလႄႈ ဢဝ်လႅမ်ႈသထေးယူႇႁိူၼ်းၶမ်းဝႆႉၽၢႆႇၶႂႃမိုဝ်း ၼင်ႇႁိုဝ် ပေႃးလႆႈပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႇတေႃႇၵၼ် ၼင်ႇႁိုဝ်ႁဝ်းတေလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ဢမ်ႇဝႃႈလွင်ႈၼႃႈၵၢၼ်ၼႃႈႁိူၼ်း ၼင်ႇႁိုဝ်တေႁိူဝ်ႈႁိူင်းပိုင်ႈသႂ် လီသေဢွၼ်တွၼ်းသေၵဝ်ႇ ၵၢမ်ႇၸႃႇတႃႇဝႃႇသၼႃႇႁဝ်း တေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇၽွၼ်းလီႁဝ်းၼမ် ႁဝ်းလႆႈၸႂ်ႉၸၢမ်ႇ ငိုၼ်းၶမ်းပိၸေး ဢၼ်ႁူဝ်သွင်းႁူဝ်သႅၼ်ၵႂႃႇၼႃႈ ၽႂ်လႂ်မူႇလွမ် မေႃလူလွမ်လုမ်းလႃးၶိုင်ပွင်ၵေႃႈ ၺႃးၵၼ်မႃးတင်းၼမ်ယဝ်ႉၼေႃႈ ပဵၼ်ၽွၼ်းလီတင်းၼမ်ဢေႃႈ။ မိူၼ်ၼင်ႇပီႈၼွင်ႉၵဵင်းလၢဝ်ဝႃႈ ပီႈၼွင်ႉမႄႈဢၢႆးဝႃႈ မိူင်းၽၢင်ဝႃႈ ပီႈၼွင်ႉလွႆသၵဵတ်း မႄႈၸူဝ်ႉ သၼ်သၢႆး ပီႈၼွင်ႉတၢင်းႁၢင်လူင် မႄႈႁွင်ႈသွၼ်ဝႃႈ ၸႃႉၸိူဝ်းၼႆႉ ပိူၼ်ႈပွင်ႇၸႂ်လီၶႃႈ။ ပေႃးၸိူင်ႉၼင်ႇၼၼ် တႆႈပႅတ်ႈၵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 4 ၼေႃႈ ပီႈၼွင်ႉမႄႈလိမ်းမႄႈတႅင်ၶဝ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႉၵႂႃႇ ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ၸႆးပရႃႇၵၢၼ် မိူင်းၽၢင် ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈၼေႃႈ။ ပီႈၼွင်ႉႁဝ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆးၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇ သႅင်ႇၸိၼ်းၸႅင်ႇၸေး ပိူၼ်ႈမႃးပိုတ်ႇၽူႈယူႇတီႈႁိူၼ်း တီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်းမႆႉႁႆႈ လုၵ်ႉတၢင်းလၵ်းတႅင်ႇ ၶိုၼ်ႈၵုင်းမႃး ငွၵ်းၵႂႃႇၽၢႆႇသၢႆႉ တၢင်းၶိဝ်းၵဵတ်ႉၵႃး လၢဝ်းထွင်း ယူႇႁၢင်ဝၢၼ်ႈပုၼ်ႉၼႃႇ လင်ၶႃးႁိူၼ်းပိူၼ်ႈသီ ၸွမ်ပိဝ်ထႆး ၵႂႃႇပုၵ်ႈၸေႃႇတီႈႁိူၼ်းမႄႈထဝ်ႈၵီႇၼေႃႈ။ တီႈမႄႈထဝ်ႈၵီႇ တီႈပိူၼ်ႈႁဵတ်းထူဝ်ႇၽူးၶၢႆၼၼ်ႉၶႃႈ။ ဝဵင်းႁႅင် ၼႂ်းဝဵင်းႁႅင်ၵေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ မူင်းပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ တၢင်းမႄႈသူၺ်ၼေႃႈ တေတေႃႉငိုၼ်းၶမ်းၽၢၵ်ႇပၼ် ငိုၼ်းၵေႃႈပဵၼ်တၼင်းလႃႇၶႃႈၼႃႇ ပေႃးတေပႂ်ႉဝၼ်းႁူဝ်ၶဝ်ႈ တၼင်းလႃႇ ဝၼ်းၸၼ် တီႈ 5 လိူၼ် 9 မႂ်ႇၶိုၼ်ႈ 1 ၶမ်ႈၼၼ်ႉၶႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းပႃး ၼိုင်ႈၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး တေႁဵတ်းႁႂ်ႈပီၸေးၼမ်လိူင်ႇ ၵိုၼ်းၵႂႃႇဝၼ်းတႃႇမိူဝ်းၼႃႈၶႃႈ။ ဢၼ်ၼႆႉ ပိူၼ်ႈပူႇၸေႃႇၵၼ်တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပီၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃးၸေးလေး ႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈ ပီႈၼွင်ႉႁဝ်းၶႃႈ။ ယွၼ်းလွမ်ႉမုၼ်တူၼ်ၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃးၸေးလေး ပၢၼ်ၵဝ်ႇၶႃႈ 062 649 9249။ ၵိူတ်ႇပဵၼ်ၵူၼ်း 20 ပီပၢႆ ဢမ်ႇတွၼ်ႈငိၼ်း ၼႂ်းႁွင်ႈႁေႃ ဢွၼ်ႇလုၵ်ႈယိင်းပဵၼ်ၵေႃႈ ၶႃႈဢမ်ႇတွၼ်ႈလႆႈယဝ်ႉ။ မၢင်ပွၵ်ႈမၢင်ၸိူဝ်းၵေႃႈ ထၢမ်ဝႃႈလုၵ်ႈယိင်းၽႂ် မိူဝ်ႈယၢမ်းၼၼ်ႉ ၶႃႈမီးတၢင်းၸႂ်လဵင်ႉတႃ ၼမ်ႉတႃတူၵ်းၼႂ်းၸႂ် ၵေႃႈမီးၽွမ်ႉမိူၼ်ပိူၼ်ႈ ပႄႉလီမႃးၼိမ်ၽၢၼ် မိူဝ်ႈလဵဝ်မီးမႄႈၵေႃႉလဵဝ်ၵူၺ်း တႃႇလဵင်ႉၼႃႈ တႃႇပၢမ်ပူၼ်ႉ လုၵ်ႈၼႆႉ။ ၵိူတ်ႇပဵၼ်ၵူၼ်း 20 ပီပၢႆ ဢမ်ႇတွၼ်ႈငိၼ်း လႆႈႁွင်ႉၵေႃႈ ဢွၼ်ႇလုၵ်ႈယိင်းပဵၼ်ၵေႃႈ ၶႃႈဢမ်ႇတွၼ်ႈလႆႈယဝ်ႉ။ ပၢင်ပွၵ်ႈမၢင်ၸိူဝ်းၵေႃႈ ထၢမ်ဝႃႈလုၵ်ႈယိင်းၽႂ် မိူဝ်ႈယၢမ်းၼၼ်ႉ ၶႃႈမီးတၢင်းၸႂ်လဵင်ႉၼႃႈ ၼမ်ႉတႃတူၵ်းၼႂ်းၸႂ် ၵေႃႈမီးၽွမ်ႉမိူၼ်ပိူၼ်ႈ ပႄႉလီမႃးၼိမ်ၽၢၼ် မိူဝ်ႈလဵဝ်မီးမႄႈၵေႃႉလဵဝ်ၵူၺ်း တႃႇလဵင်ႉၼႃႈ တႃႇပၢမ်ပူၼ်ႉ လုၵ်ႈယိင်းၼႆႉ။ ဢေႃႈၶႃႈ ၵၼ်ႇတေႃႇတေႃႇၶႃႈ မႄႈထဝ်ႈတင်းမႄႈသၢႆ ပီႈၼွင်ႉႁဝ်းၶႃႈ တၢင်းဝဵင်းပႃႇပဝ်ႈ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်း ပီႈၼွင်ႉႁဝ်းၶႃႈ တီႈယူႇတၢင်းမေႃႇသၢင်ႇၼေႃႈ ပီႈၼွင်ႉသလပီး ၸႃႉၸိူဝ်းၼႆႉၶႃႈ ဢုပ်ႇၵၼ်တၼ်းယဝ်ႉ ယႃႇၶေႇၶျႃႇ ၵၼ်ႇတေႃႇတေႃႇ ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ ၼမ်ၵႂၢမ်း ၼၢင်းသႅင်လိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းပုၵ်ႈၼႆႉ မွင်တီႈမွင်တၢင်းၵေႃႈ လႄႇၵၼ်ႁွင်ႉဝႃႈ လုၵ်ႈမႄႈႁၢင်ႉမႄႈမၢႆႈ မၢင်ၵေႃႉၵေႃႈ လႄႇၵၼ်ႁွင်ႉဝႃႈ လုၵ်ႈၽၢၼ်ပေႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈထွမ်ႇငိၼ်းယဝ်ႉၼႆၵေႃႈ ၽူႈလႂ်ၸဝ်ႈလႂ် ၵၢမ်ႇၸတႃႇ ဝႃႇသၼႃႇ ပၢၼ်ပဵၼ်ၵူၼ်း ဢမ်ႇဝႃႈလုၵ်ႈၵူၼ်းၽၢၼ် ၵူၼ်းမီးၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၵၢမ်ႇၸတႃႇ ဝႃႇသၼႃႇ ပၢၼ်ပဵၼ်ၵူၼ်း မၢင်ၵေႃႉၵေႃႈ ဢမ်ႇလႆႈထုၵ်ႇ ဢမ်ႇတၼ်းလႆႈႁၼ်ၼႃႈပေႃႈၼႃႈမႄႈ ပဵၼ်ၼင်ႇၼႆၶႃႈ။ မၢင်ၵေႃႉၵေႃႈ မီးမႄႈ မီးပေႃႈ မီးပေႃႈ မီးမႄႈ ႁဵတ်းႁႂ်ႈၵၢမ်ႇၸတႃႇ ဝႃႇသၼႃႇ ပၢၼ်ပဵၼ်ၵူၼ်း ပေႃးၸိူင်ႉၼင်ႇၼၼ် ၽူႈပဵၼ်မႄႈၸဝ်ႈ ၵျေးၸူးၶၢမ်ႇ တူၵ်းယၢပ်ႇတူၵ်းၵိၼ်းႁဝ်းသေလႄႈ မၢင်ၵေႃႉၵေႃႈ လႆႈပေႃႈတီႈပဵၼ်ၶီႈထုပ်ႉ ၶီႈပေႃႉ ၶီႈမဝ်း ၵူႈၶမ်ႈၵူႈၼႂ်သေလႄႈ ဢမ်ႇႁဵတ်းႁၢင်ႈသၢင်ႈပွင်ႁႅင်း မႄႈၵေႃႈတေလႆႈ ဢဝ်ၽွၼ်းလီၸႃႉၸိူဝ်းၼႆႉ ၶတ်းၸႂ်လဵင်ႉလုၵ်ႈလၢင်း သိၼ်တူင်ႇလဵဝ်ၵႂႃႇလႆႈၵူႈပွႆး။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈႁၵ်ႉလုၵ်ႈ ၵူဝ်လုၵ်ႈဢမ်ႇလႆႈၵိၼ်လႆႈၼုင်ႈလႆႈဝႆ ၵူဝ်လုၵ်ႈဢမ်ႇလႆႈၵႂႃႇလႆႈပႆ လႆႈႁဵၼ်းလိၵ်ႈႁဵၼ်းလၢႆး။ မၢင်ပွၵ်ႈၵေႃႈ ၽူႈပဵၼ်မႄႈလႆႈပဵၼ်မႄႈမၢႆႈ ၽူႈပဵၼ်ၽူဝ်လႆႈလူႉႁၢႆတၢႆပႅတ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽႂ်လႂ်တိုၵ်ႉမီးပေႃႈမႄႈၸဝ်ႈၵျေးၸူးယူႇၵေႃႈ ယူႇပႃႈတႂ်ႈႁူမ်ႈငဝ်း ၵူမ်ႈၵွမ်ႈၼွမ်းဝႆႈ ၼပ်ႉယမ်တွပ်ႇတႅၼ်း ၵုင်ႇၵုၼ်းမုၼ်ငဝ်းတေႃႇၵၼ်သေလႄႈ တေပဵၼ်ၽွၼ်းလီ တေႃႇတင်းသွင်ပႃႈသွင်ၽၢႆႇ။ ၽူႈလႂ်ပေႃႈမႄႈလႆႈဝိၼ်ႇဝၢႆႇ လူႉႁၢႆတၢႆပႅတ်ႈ လပ်ႉလွႆငိုၼ်းလွႆၶမ်းၵႂႃႇပႅတ်ႈ ႁဝ်းၵေႃႈယႃႇပေလိုမ်းၶႃႈ။ ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး တေလပ်းတေၼွၼ်း ၵူမ်ႈၵွမ်ႈၼွမ်းဝႆႈ တိူင်ႇဢဝ်ၵုင်ႇပေႃႈၵုင်ႇမႄႈ ၸွင်ႇၵွႆႈလပ်းၵွႆႈၼွၼ်းသေလႄႈ ပုၼ်ႈၽွၼ်းဝၼ်းလီဝၼ်းထုၼ်း ႁဝ်းၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင် လူႇၵၢပ်ႈဢၢပ်ႈၵၢပ်ႈသွမ်းဝၼ်း ဢဝ်ၽွၼ်းလီသိုပ်ႇသူင်ႇယိုၼ်ႈပၼ် ပေႃႈမႄႈၸဝ်ႈၵျေးၸူး ၵေႃႈပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆတႃၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတင်းလၢၼ်ႉသွင်ၶႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ဢေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် လဵၼ်ႇႁႃႈၸၵ်းသၢၼ် ၵႂႃႇပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၶႃႈၼေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 3 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ် 8 လွင်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ်ၶႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ပုၵ်ႈၸေႃႇတီႈမႄႈပႃႈဝၼ်းၼႃးၼၼ်ႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႉ လႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၵႂၢင်ႈယႂ်ႇတၢၼ်ႇလႂ်ၼႂ်းဝဵင်း ပုၵ်ႈၸေႃႇလႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း တီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ ဝၼ်းမိူဝ်ႈၽုၵ်ႈၼၼ်ႉၶႃႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉၵႅတ်ႇၼမ်ႉၶဝ်ႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီၶၢမ်ႇသၢင်ႇၺၢပ်ႈၸၢင်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပဵၼ်ဝၼ်းၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃမႃႉလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ပီႈၼွင်ႉဝဵင်းၶုၼ်ယူမ်းၶႃႈ မိူဝ်းပုၵ်ႈၸေႃႇၵူဝ်းၵႆႇလႄႈၼေႃႈ ၶိုင်ပွင်ပၼ်ယဝ်ႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်းၶႃႈ။ ယဝ်ႉၵေႃႈ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်း ၶိုၼ်းၵၼ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း ႁႂ်ႈၵႂႃႇလဵင်ႉၵၼ် ၼႂ်းဝၼ်းတၼင်းလႃး ဝၼ်းၸၼ် တီႈ 5 လိူၼ် 9 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ။ ၼႂ်းဝႃႇ ဢမ်ႇလီလဵင်ႉၶွင်လိပ်းၶွင်ၶႅဝ်ၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းႁွင်းပိုၼ်ႉ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် လႆႈလီၼႃႇၶႃႈ။ ပေႃးၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ်ၵေႃႈ ၶႅမ်ႉလီၼႃႇ မိူဝ်ႈၽုၵ်ႈၼႆႉၼေႃႈ။ ယဝ်ႉပဵၼ်ဝၼ်းလိတ်ႉတႃႇတိတ်ႉထိၶႃႈ။ ႁဵတ်းႁႆႈႁဵတ်းသူၼ် ႁဵတ်းၵိဝ်ႇႁဵတ်းတၢင်ႇ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ လွင်ႈၸႃႉၸိူဝ်းၼႆႉ ဝၼ်းမိူဝ်ႈၽုၵ်ႈ ၵူၺ်းၼႃႇဝႃႈ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉၵေႃႈ တႆႈပႅတ်ႈၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 4 လိူၼ် 8 လပ်း ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇသေလႄႈ တႆႈဢဝ်ၶိုၼ်း ဝၼ်းတၼင်းလႃး ဝၼ်းၸၼ် တီႈ 5 လိူၼ် 9 မႂ်ႇ ၶိုၼ်ႈ 1 ၶမ်ႈ။ ဝၼ်းတႆႈဢဝ်ၶိုၼ်းၼၼ်ႉၵေႃႈ တဵၼ်းၸုမ်ႇလဵဝ် ပေႃႈမႄႈလုၵ်ႈ ၽူဝ်လႄႈမေး မေးလႄႈၽူဝ် ၼႃႈႁိူၼ်းလဵဝ်ၵၼ် ပွင်လွၵ်းၵၼ်လႆႈ တႅမ်ႈၼႃႇမၸိုဝ်ႈသဵင် ၵူႈၵေႃႉၵေႃႉ သႂ်ႇတီႈလႅမ်ႈတဵၼ်းသေလႄႈ ပုၵ်ႈၸေႃႇၵူဝ်းၵႆႇ တႆႈဢဝ်ၶိုၼ်း ဝၼ်းတၼင်းလႃး ဝၼ်းၸၼ် တီႈ 5 လိူၼ် 9 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ။ ၼင်ႇႁိုဝ် ၼႂ်းၼႃႈႁိူၼ်းတႃယေးႁဝ်း တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ၸေးၸုင်ႇဢႃႇယုၽွၼ်းလီ တေလႆႈမျႃႉထွၵ်ႈမျွၵ်ႈပၼ်ႁဝ်း သူးတွင်းထိုင် ႁူမ်ႈႁွမ်းပွင်ၵၼ် ဝၼ်းၼၼ်ႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆး ၶိုင်ပွင်ပၼ်ၸေးၸုင်ႇယဝ်ႉၶႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ် မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ မိူၼ်ၼင်ႇပီႈၼွင်ႉႁဝ်းၶႃႈ တိုၵ်ႉလႆႈပၢႆႈၽေးၵၼ် မႃးထိုင်တၢင်းၼမ်ႉၸၢင် မိူင်းၼၢႆး လၢင်းၶိူဝ်း မိူင်းပၼ်ႇ ၸႃႉၸိူဝ်းၼႆႉၼေႃႈ။ ပုၵ်ႈၸေႃႇတီႈလၢင်းၶိူဝ်းလႆႈၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်ႇ ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်းမိူင်းတႆးပွတ်းႁွင်ႇ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ လႃႈသဵဝ်ႈ တၢင်ႉယၢၼ်း ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႇၸေးၼမ်လိူင်ႇ လွင်ႈတီႈႁဝ်းၶႃႈ လႆႈတိူင်ႇၵၢဝ်ႇ ယွၼ်းသူးတွင်းတိူင်ႇယူႇ ၵူႈၸဝ်ႈၶမ်ႈၼႂ် ၽူႈလႂ်ၸဝ်ႈလႂ်ၵေႃႉလႂ် လႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ ႁႂ်ႈလႆႈသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ၵၢမ်ႇၸတႃႇဝႃႇသၼႃႇ ႁႂ်ႈလႆႈႁူပ်ႉထူပ်းထိုၵ်ႇ တၢင်းယူႇလီတၢင်းမၢၵ်ႈမီး လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇ လႆႈပဵၼ်ၶိင်းသထေးၼၢႆးသထေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈၽွင်းဢွၼ်ႁဝ်းလႆႈၵဝ်းလႄႈလဝ်ႈယူႇမႃး ဢမ်ႇၶီၸႂ်မီးတၢင်းမႆႈသင်။